ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉၵူၼ်းမိူင်းတႆးၶဝ် ၵူႈၵေႃႉၵူႈၸဝ်ႈ ၵူႈတီႈၵူႈတၢင်းၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 11 ဝၼ်း လိူၼ်ထူၼ်ႈ 5 ပီ 2026 ၼႆႉၶႃႈၼေႃႈ။ ႁူပ်ႉထူပ်းၸွမ်းၶႃႈ ၸၢႆးၶမ်းလၢဝ် ၼႂ်းၶၢဝ်းယၢမ်းၵၢင်ၶမ်ႈၼႆႉၶႃႈၼေႃႈ။ ၶမ်ႈၼႆႉၵေႃႈ မႃးႁူပ်ႉမႃးထူပ်းမႃးၺႃးၵၼ်ထႅင်ႈၶမ်ႈၼိုင်ႈၼႆႉၶႃႈၼေႃႈ။ ၶမ်ႈၼႆႉၵေႃႈ ႁဝ်းၶႃႈမႃးတူၺ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းၶႃႈၼေႃႈ။ ၼိူဝ်ၵမ်ႇၽႃႇၼႆႉၵေႃႈ ဢမ်ႇပေႃးၶႂ်ႈၼိမ်ၶႂ်ႈသဝ်းၶႃႈၼေႃႈ၊ ဢမ်ႇပေႃးၶႂ်ႈၼိမ်ၶႂ်ႈသဝ်း ၶႂ်ႈယုင်ႈယၢင်ႈႁွၼ်ႉႁႅင်းၶႃႈၼေႃႈ။ ယွၼ်ႉပိူဝ်ႈဝႃႈ ပၢင်တိုၵ်းဢီႇရၢၼ်းလႄႈဢမေႇရိၵၢၼ်ႇၶႃႈၼေႃႈ ႁဵတ်းႁႂ်ႈဢီႇရၢၼ်းၶဝ် ဢမေႇရိၵၢၼ်ႇၶဝ် ပိတ်းၶျွင်ႈၶႅပ်းႁေႃးမုတ်ႉၵႂႃႇၼႆၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈ ဢီႇရၢၼ်းၶဝ် ပိတ်းၶျွင်ႈၶႅပ်းႁေႃးမုတ်ႉၵႂႃႇယဝ်ႉၼႆၵေႃႈ ႁိူဝ်းတၢင်ႇၼမ်ႉမၼ်းၶႃႈၼေႃႈ ႁိူဝ်းတၢင်ႇၼမ်ႉမၼ်းလိပ်းၶႃႈၼေႃႈ တႃႇတေမႃးၵၼ်ႇႁဵတ်းၼမ်ႉမၼ်းၼႆၵေႃႈ ဢမ်ႇၸၢင်ႈဢဝ်မႃးၼႆၶႃႈၼေႃႈ။ ပေႃးဝႃႈဢမ်ႇၸၢင်ႈဢဝ်မႃးၼႆၵေႃႈ ၼမ်ႉမၼ်းၵေႃႈ ၵႃႈၶၼ်မၼ်းၶိုၼ်ႈၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ တၢင်းမိူင်းထႆးၼႆႉ မိူဝ်ႈလဵဝ်ၼႆႉၵေႃႈ မိူဝ်ႈဝၼ်းၼၼ်ႉ ၶိုၼ်ႈပဵၼ် 51 ဝၢတ်ႇၶႃႈၼေႃႈ 1 လိတ်ႉၼႆၶႃႈၼႃႇ။ ၵူၺ်းၵႃႈ မိူဝ်ႈလဵဝ်ၵေႃႈ လူတ်းလူင်းမႃး ၶိုၼ်ႈယူႇတီႈ 40.7 40 ဝၢတ်ႇၸုတ်ႉ 70 သတၢင်ႇၼႆၶႃႈၼေႃႈ။ 40 ဝၢတ်ႇပၢႆ 70 သတၢင်ႇၼႆၶႃႈ။ ၵႃႈၶၼ်ဝၼ်းမိူဝ်ႈၼႆႉၶႃႈၼေႃႈ။ မၢင်ဝၼ်းၵေႃႈ ၶိုၼ်ႈဢိတ်းဢိတ်း မၢင်ဝၼ်းၵေႃႈ လူင်းဢိတ်းဢိတ်းၼႆၶႃႈၼေႃႈ။ ၵႃႈၶၼ်ၼမ်ႉမၼ်းတႄႉၵေႃႈ မိူဝ်ႈလဵဝ်ၼႆႉ ဢမ်ႇတၢႆတူဝ်ၼႆၶႃႈ ဢမ်ႇတၢႆတူဝ်ၶႃႈၼေႃႈ။ ယွၼ်ႉပိူဝ်ႈဝႃႈ မီးပၢင်တိုၵ်း ဢီႇရၢၼ်းလႄႈ ဢမေႇရိၵၢၼ်ႇလႄႈတင်း ဢိတ်ႇသရေးၶႃႈၼေႃႈ။ ၼႂ်းမိူင်းတႃဝၼ်းဢွၵ်ႇၵၢင်ၼႆႉၼႆ တေမီးယူႇလၢႆမိူင်း ႁႃႈႁူၵ်းၸဵတ်းမိူင်းၶႃႈယူႇၼေႃႈ။ တေမီး ဢီႇရၢၼ်းၶႃႈၼေႃႈ၊ ဢီႇရၢၵ်ႈၶႃႈၼေႃႈ၊ ပႃႇရဵၼ်း၊ ၶူႇဝဵတ်ႉၶႃႈၼေႃႈ၊ ယဝ်ႉၵေႃႈ သႃႇဢူႇတီႇဢႃႇရေႇပီးယႃး လႄႈတင်း မိူင်းၵႃႇတႃႇ၊ မိူင်းၵျေႃႇတႅၼ်ႇၶႃႈၼေႃႈ၊ မိူင်းဢီႇၵျိပ်ႉ၊ ယဝ်ႉၵေႃႈ မိူင်းလေႇပႃႇၼွၼ်ႇၶႃႈၼေႃႈ၊ ယဝ်ႉၵေႃႈ မိူင်းသီႇရီႇယႃး၊ ယဝ်ႉၵေႃႈ မိူင်းဢိတ်ႇသရေးၶႃႈၼေႃႈ တေမီးယူႇတီႈ ယဝ်ႉၵေႃႈ မိူင်း UAE ၶႃႈၼေႃႈ။ UAE ၼႆႉပဵၼ်မိူင်းဢီႈသင်ၶႃႈလႃႇၼႃႇ။ UAE ၼႆႉပဵၼ်မိူင်းပရထဵတ်ႈၵုမ်ႇဢၢဝ်ႇၶႃႈၼေႃႈ။ မီးယူႇ 12 ၸိုင်ႈမိူင်းၶႃႈ ၼႂ်းမိူင်းတႃဝၼ်းဢွၵ်ႇၵၢင်ၼႆႉၶႃႈၼေႃႈ။ ၼႂ်းတႃဝၼ်းဢွၵ်ႇၵၢင်ၼႆႉၼႆ ဢၼ်ဢဵၼ်ႁႅင်းယႂ်ႇလိူဝ်ပိူၼ်ႈ ႁႅင်းၵွင်ႈၵၢင်ႇလၢၵ်ႈၼၢၵ်ႈၶႃႈၼေႃႈ တေပဵၼ်မိူင်းဢီႇရၢၼ်းလႄႈတင်းဢိတ်ႇသရေးၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ တီႈလိူဝ်လိူဝ်ၼၼ်ႉၶႃႈၼေႃႈ တင်ႈတႄႇ သႃႇဢူႇတီႇဢႃႇရေႇပီးယႃးၶဝ် မိူင်းပႃႇရဵၼ်းၶဝ်ၶႃႈၼေႃႈ မိူင်းပႃႇရဵၼ်း မိူင်းၶူႇဝဵတ်ႉ မိူင်းဢီႇၵျိပ်ႉၶဝ် ၸိူဝ်းၼႆႉတႄႉၵေႃႈ ဢဵၼ်ႁႅင်းၵွင်ႈၵၢင်ႇလၢၵ်ႈၼၢၵ်ႈၵေႃႈ ဢမ်ႇပေႃးမီးၶႃႈၼေႃႈ။ ဢဵၼ်ႁႅင်းသိုၵ်းၵေႃႈ ဢမ်ႇပေႃးမီး။ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈဝႃႈ ၶဝ်ၸႂ်ယႂ်ႇဢမေႇရိၵၢၼ်ႇ မႃးၸွႆႈၶဝ်မဵဝ်းလဵဝ်ၶႃႈၼေႃႈ။ သိုၵ်းၵေႃႈ လႆႈၸႂ်ႉဢမေႇရိၵၢၼ်ႇမႃး လႆႈၸၢင်ႈဢမေႇရိၵၢၼ်ႇမႃးပႂ်ႉပၼ်မိူင်းၶဝ်ၶႃႈၼေႃႈ။ လႆႈၸၢင်ႈဢမေႇရိၵၢၼ်ႇမႃးပႂ်ႉပၼ်မိူင်းၶဝ်။ ယဝ်ႉၵေႃႈ ဢမေႇရိၵၢၼ်ႇၼႆႉ ႁႄႉၵင်ႈလႆႈပၼ်မိူင်းၶဝ်ယူႇႁႃႉၼႆ ဢမေႇရိၵၢၼ်ႇၼႆႉ ၵမ်းလိုၼ်းသုတ်းမႃးၼႆႉ ဢမ်ႇႁႄႉၵင်ႈလႆႈပၼ်မိူင်းၶဝ်ၶႃႈၼေႃႈ။ ဢမေႇရိၵၢၼ်ႇၼႆႉ မၼ်းဝူၼ်ႉၽိတ်းၶႃႈၼေႃႈ၊ မၼ်းဝူၼ်ႉၽိတ်း မၼ်းဝူၼ်ႉၽိတ်းၸိူင်ႉႁိုဝ်ၼႆ မၼ်းဝူၼ်ႉၽိတ်းဝႃႈ ၵူဝ်မိူင်းဢွၼ်ႇ မိူင်းဢိတ်း မိူင်းၸိူဝ်းၼႆႉၶႃႈၼေႃႈ ၶႄႉၶဵင်ႇတင်းမၼ်း ၵူဝ်ၶဝ်မီးႁႅင်း ၵူဝ်ပေႉပုၼ်ႈမၼ်းၼႆၶႃႈၼေႃႈ။ မၼ်းၵေႃႈၶၢမ်ႇပဵၼ်ပီႈယႂ်ႇပိူၼ်ႈၶႃႈၼေႃႈ၊ ၶၢမ်ႇပဵၼ်ပေႃႈလဵင်ႉပိူၼ်ႈၼႆ မီးဢီႈသင်မႃးၵေႃႈ ႁႂ်ႈပိူၼ်ႈလႅၼ်ႈႁႃမၼ်းယၢင်ႇလဵဝ်ၼၼ်ႉၶႃႈၼႃႇ။ ႁဝ်းၶႃႈမႃးတူၺ်းတီႈၼႂ်းမိူင်းယူးရူပ်ႉၶႃႈၼေႃႈ။ ယူးရူပ်ႉၼႆႉ မီးပဵၼ် 27 ၸိုင်ႈမိူင်းၶႃႈၼႃႇ။ 27 ၸိုင်ႈမိူင်းၼႆႉ ပဵၼ်မိူင်းလႂ်လၢႆလၢႆၼႆၶႃႈၼေႃႈ။ တေပဵၼ်မိူင်းဢင်းၵိတ်ႉၶႃႈၼေႃႈ၊ ဢင်းၵိတ်ႉ ၾရင်ႇသဵတ်ႈ ဢင်းၵိတ်ႉ ၾရင်ႇသဵတ်ႈ ယေႇရမၼ်း ယဝ်ႉၵေႃႈ တူႇရၵီႇ ယဝ်ႉၵေႃႈ မိူင်းပူဝ်ႇလႅၼ်ႇၶႃႈၼေႃႈ၊ ယဝ်ႉၵေႃႈ မိူင်း ယၢင်ႇလၢႆလၢႆၶႃႈ ၵေႃႈပေႃးဢမ်ႇတွင်းလႆႈၶႃႈၼေႃႈ။ မၼ်းမီးပဵၼ် 27 မိူင်း ၼမ်ၼၵ်းၶႃႈ၊ မိူင်းဢွၼ်ႇမိူင်းဢိတ်းၶႃႈၼေႃႈ။ ယဝ်ႉၵေႃႈ ၼႂ်းမိူင်းယူးရူပ်ႉၼႆႉၼႆ ဢမေႇရိၵၢၼ်ႇၵေႃႈ ဢမ်ႇၶႂ်ႈပၼ်ၶဝ် ၸူႉဢဵၼ်ႁႅင်းသိုၵ်းၶဝ်ၶႃႈၼေႃႈ။ ဢမေႇရိၵၢၼ်ႇၵေႃႈ ဢမ်ႇၶႂ်ႈပၼ်ၶဝ် ၶႂၢၵ်ႈဢႃႇၼႃႇၶဝ် ၸူႉဢဵၼ်ႁႅင်းသိုၵ်းၶဝ်ၶႃႈ။ မိူင်းယူးရူပ်ႉၼႆႉ သင်ၸိူဝ်ႉဝႃႈ ၶႂ်ႈဢဝ်ႁူမ်ႇလူမ်ႈ ပေႃးၼႆၸိုင် ႁႂ်ႈၸၢင်ႈသိုၵ်းဢမေႇရိၵၢၼ်ႇ မႃးပႂ်ႉပၼ်ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ သိုၵ်းဢမေႇရိၵၢၼ်ႇၼႆႉ မီးယူႇတီႈလႂ်ၽွင်ႈ၊ မီးယူႇတီႈၼႂ်းမိူင်းယေႇရမၼ်းၶဝ် ၸိူဝ်းၼႆႉၶႃႈၼေႃႈ။ မီးယူႇၼႂ်းမိူင်းယေႇရမၼ်း ၾရင်ႇသဵတ်ႈၶဝ် ၸိူဝ်းၼႆႉ လၢႆလၢႆတီႈ။ ၵမ်းလိုၼ်းသုတ်းမႃး ဢမေႇရိၵၢၼ်ႇၼႆႉ ၸွင်ႇတေႁႄႉၵင်ႈပၼ်ယူးရူပ်ႉၼႆၼႆႉ ၸွင်ႇတေႁႄႉၵင်ႈလႆႈပၼ်ယူးရူပ်ႉၼႆ ၵမ်းလိုၼ်းသုတ်းမႃး ဢမေႇရိၵၢၼ်ႇၼႆႉၵေႃႈ ဢမ်ႇႁႄႉၵင်ႈလႆႈပၼ်ယူးရူပ်ႉ တဵမ်တီႈလႄႈ တဵမ်ထူၼ်ႈလႆႈၶႃႈၼေႃႈ။ မိူဝ်ႈဝႃႈ ရတ်ႉသျႃးၶႃႈၼေႃႈ၊ ရတ်ႉသျႃးၼႆႉ ၶဝ်ႈမႃးတိုၵ်းယူႇၶရဵၼ်းၶႃႈၼေႃႈ။ ရတ်ႉသျႃးၼႆႉ မၼ်းဢဝ်ဢဵၼ်ႁႅင်းတင်းၼမ်တင်းလၢႆ သွမ်ႈရူပ်ႉၼႆၶႃႈၼေႃႈ။ မိူဝ်ႈပီ 2021 ၼႆႉ သွမ်ႈရူပ်ႉၼႆႉ ပွင်ႇဝႃႈ ၽိုၵ်းၵၢၼ်သိုၵ်း ၽိုၵ်းၼႆၶႃႈၼႃႇ၊ ၽိုၵ်းၵၢၼ်သိုၵ်း ၸွမ်းႁိမ်းလႅၼ်လိၼ်ရတ်ႉသျႃးလႄႈ ယူႇၶရဵၼ်းၼႆၶႃႈ။ ၽိုၵ်းၵႂႃႇၽိုၵ်းမႃး ၽိုၵ်းၵႂႃႇၽိုၵ်းမႃးၼႆႉ သူႇရႃႇသတီႇ သမ်ႉၶႂ်ႈၶိုၼ်ႈႁႅင်းၶႃႈယဝ်ႉ။ ပေႉပၼ်ပႃးမိူင်းယူႇၶရဵၼ်းၶႃႈၼေႃႈ။ ဢဝ်ဢဵၼ်ႁႅင်းသိုၵ်းတင်းၼမ်တင်းလၢႆ ယိုဝ်းသႂ်ႇၼႂ်းမိူင်းယူႇၶရဵၼ်း၊ ဢဝ်ၶိူင်ႈမိၼ်ၶဝ်ႈထရူမ်ႇမိူင်းယူႇၶရဵၼ်းၶႃႈၼေႃႈ။ တေႃႇထိုင်ဝၼ်းမိူဝ်ႈၼႆႉၶႃႈ ၶဝ်ႈတင်း 5 ပီယဝ်ႉၶႃႈၼႃႇ၊ 5 ပီ။ ပၢင်တိုၵ်းၶွင်ရတ်ႉသျႃးလႄႈ ယူႇၶရဵၼ်းၵေႃႈ ပႆႇယဝ်ႉပႆႇတူဝ်ႈပႆႇဝၢႆးလႆႈၶႃႈၼေႃႈ။ ၶဝ်ႈတင်း 5 ပီ ရတ်ႉသျႃးၶဝ်ယိုတ်းလႆႈသေတႃႉၵေႃႈ ပႆႇၸၢင်ႈပူၵ်းပွင်ၶႃႈၼေႃႈ၊ ပႆႇၸၢင်ႈပူၵ်းပွင် ပႆႇၸၢင်ႈၵုမ်းၵမ်လႆႈတႄႉတႄႉ။ ယဝ်ႉၵေႃႈ သိုၵ်းယူႇၶရဵၼ်းၶဝ်ၵေႃႈ ၶတ်းၸႂ်တေႃႇသူႈ ဝၼ်းဝၼ်းၶိုၼ်းၶိုၼ်းၶႃႈၼေႃႈ။ ၶဝ်ၵေႃႈ ၶတ်းၸႂ်ႁဵတ်းဢွၵ်ႇမႃး ၶီႇပၼႃးဝုတ်ႉၶႃႈၼေႃႈ၊ ၽႃႇမိင်ႇၵူဝ်ႉ ဢၼ်ဝႃႈၼၼ်ႉၶႃႈၼႃႇ။ သွင်မဵဝ်းၶႃႈ၊ ၽႃႇမိင်ႇၵူဝ်ႉဢၼ်ၼိုင်ႈ ယဝ်ႉၵေႃႈ ထႅင်ႈယၢင်ႇဢၼ်ၼိုင်ႈၶႃႈ။ ၶဝ်တရူၼ်းၼႆႉႁဵတ်းၶႃႈ ဝိၼ်ၵႂႃႇလႆႈ 1500 ၵီႇလူဝ်ႇၼႆၶႃႈဝႃႈၼႃႇ။ ၽႃႇမိင်ႇၵူဝ်ႉၼႆႉၶႃႈၼႃႇ ဝိၼ်ၵႂႃႇလႆႈၵႆတႄႉတႄႉဝႃႈဝႃႈ။ မိူဝ်ႈလဵဝ်ၼႆႉၼႆႉ ယူႇၶရဵၼ်းၶဝ်ၼႆႉၵေႃႈ ၶဝ်မေႃႁဵတ်းၶီႇပၼႃးဝုတ်ႉ ဢၼ်ႁဵတ်းဢွၵ်ႇမႃးၼႂ်းတိၼ်ၼႂ်းမိုဝ်းၶဝ်ၶႃႈၼေႃႈ၊ တႃႇတေတေႃႇသူႈရတ်ႉသျႃးၶိုၼ်း မိူၼ်ၸိူင်ႉၼင်ႇ မၢၵ်ႇဢၼ်တေႃႇတၢၼ်ႈတရူၼ်းၶႃႈၼေႃႈ၊ ဢႅၼ်ႇတီႇတရူၼ်း ဢၼ်ဝႃႈၼၼ်ႉ ပေႃးၵႂႃႇယိုဝ်းဢဝ်ၼႆ ပေႃးၸမ်ထိုင်တူဝ်တရူၼ်းၼၼ်ႉၼႃႇ မၼ်းတေတႅၵ်ႇ တႅၵ်ႇၽႄၵႂႃႇၶႃႈၼေႃႈ။ မၢၵ်ႇမၼ်းၼႆႉ တေတႅၵ်ႇၵႂႃႇၵမ်းလဵဝ်။ ပေႃးတႅၵ်ႇဢဝ်ၼႆၵေႃႈ တေၵႂႃႇတိူဝ်ႉၺႃးတရူၼ်းၼႆႉ ၼမ်ၼႃႇၶႃႈၼေႃႈ။ တရူၼ်းၼႆႉၵေႃႈ လႆႈတူၵ်းလႆႈၵွႆၶႃႈၼေႃႈ။ ဢီႇရၢၼ်ႇၶဝ် သမ်ႉမေႃႁဵတ်းတရူၼ်းၶႃႈၼေႃႈ၊ ယဝ်ႉၵေႃႈ ၶၢႆပၼ်ရတ်ႉသျႃး၊ ရတ်ႉသျႃးၵေႃႈ ဢဝ်ပွႆႇသႂ်ႇတီႈၼႂ်းမိူင်းယူႇၶရဵၼ်းၶႃႈၼေႃႈ။ ထိုင်ဝၼ်းမိူဝ်ႈၼႆႉၼႆႉ ၶၢဝ်းတၢင်းပၢင်တိုၵ်းမႂ်းမႃး 5 ပီ ပႆႇယဝ်ႉၶႃႈ။ ၵမ်းၼႆႉ မိူင်းယူးရူပ်ႉၼႆႉ တူၵ်းၸႂ်ၶႃႈၼေႃႈ၊ တူၵ်းၸႂ်ဝႃႈ ၵူဝ်ဝႃႈ ရတ်ႉသျႃးၼႆႉ ယိုတ်းလႆႈမိူင်းယူႇၶရဵၼ်းၼႆႉ ဢမ်ႇၵႃး တေယိုတ်းမႃးလူၺ်ႈလူၺ်ႈၶႃႈၼေႃႈ၊ တေယိုတ်းမႃးထိုင် ဢင်းၵိတ်ႉ ၾရင်ႇသဵတ်ႈ ယေႇရမၼ်းၶဝ် ၸိူဝ်းၼႆႉ မိူၼ်ၸိူင်ႉၼင်ႇ မိူင်းၾိၼ်ႇလႅၼ်ႇ လႄႈတင်း မိူင်းသဝီႇတဵၼ်ႇ သွင်ၸိုင်ႈမိူင်းၼႆႉၵေႃႈ ၶဝ်တၢင်ႇယိုၼ်ႈယွၼ်းပဵၼ်သမႃႇၶျိၵ်ႈ ၼႃႇတူဝ်ႇ ၵႂႃႇၵမ်းလဵဝ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶဝ်ၵူဝ်ရတ်ႉသျႃးမႃးယိုဝ်းၶဝ်။ မိူဝ်ႈၵွၼ်ႇၼႆႉ ၶဝ်ၵေႃႈပဵၼ်ၵၢင်ၶႃႈၼေႃႈ၊ ၶဝ်ၵေႃႈဢမ်ႇပႃးၽၢႆႇလႂ်။ ၼႂ်းမိူင်းယူးရူပ်ႉၵေႃႈ ၶဝ်ၵေႃႈဢမ်ႇပႃး ဢမ်ႇပဵၼ်ၸႂ်၊ ရတ်ႉသျႃးၵေႃႈ ႁဝ်းဢမ်ႇပဵၼ်ၸႂ်၊ ႁဝ်းယူႇပဵၼ်ၵၢင်ၼႆၶႃႈၼေႃႈ။ ႁဝ်းဢမ်ႇၶႂ်ႈပဵၼ်ၶဵၼ်ၽၢႆႇလႂ်၊ ပဵၼ် ႁဝ်းႁဵတ်းၵေႃႉလႆႈၵူႈၽၢႆႇၼႃႇ။ ၽိူဝ်ႇထိုင်တီႈရတ်ႉသျႃးၼႆႉ မႃးတိုၵ်းမိူင်းယူႇၶရဵၼ်းၼႆႉ မိူင်းၾိၼ်ႇလႅၼ်ႇ လႄႈတင်း မိူင်းသဝီႇတဵၼ်ႇ သွင်မိူင်းၶႃႈၼေႃႈ ဢမ်ႇပေႃးမၼ်ႈၸႂ်ဢဝ်ၶႃႈ။ မိူင်းၶဝ်သမ်ႉပဵၼ်မိူင်းလဵၵ်ႉၶႃႈၼေႃႈ၊ လႅၼ်လိၼ်ၶဝ်သမ်ႉ တိတ်းၸပ်းရတ်ႉသျႃး ပဵၼ် 1300 ၵီႇလူဝ်ႇၶႃႈၼေႃႈ။ မၼ်းၵေႃႈယၢဝ်းတႄႉယၢဝ်းဝႃႈ 1300 ၵီႇလူဝ်ႇၼႆႉ ဢမ်ႇၸႂ်ႈငၢႆႈငၢႆႈၶႃႈ။ မိူၼ်ၸိူင်ႉႁဝ်းလုၵ်ႉၵဵင်းမႂ်ႇၵႂႃႇၵုင်းထဵပ်ႈၼႆႉ မီးဢဝ် 700 ၵီႇလူဝ်ႇၶႃႈၼႃႇ၊ ၵႆတႄႉၵႆဝႃႈၶႃႈၼႃႇ။ ဢၼ်ၼႆႉ လႅၼ်လိၼ်ၶဝ်ၼႆႉ တိတ်းၸပ်းၵၼ်ၼႆႉ 1300 ၵီႇလူဝ်ႇ။ ယဝ်ႉၵေႃႈ လီဢမ်ႇလီၼႆႉ ရတ်ႉသျႃးၼႆႉ ၸၢင်ႈဢဝ်ဢဵၼ်ႁႅင်းသိုၵ်းမႁႃသၢၼ်ၶဝ် မႃးယိုတ်းဢဝ်လႆႈငၢႆႈငၢႆႈၶႃႈၼေႃႈ။ ၶဝ်ၵေႃႈၵူဝ်ၺႃးၸိူင်ႉၼၼ်လႄႈ ၼႅတ်ႈၶဝ်ႈသမၵ်းပဵၼ်လုၵ်ႈၸုမ်းသမႃႇၶျိၵ်ႈၼႃႇတူဝ်ႇၵႂႃႇၶႃႈၼေႃႈ။ ၼႃႇတူဝ်ႇၼႆႉ မၼ်းတင်ႈၶိုၼ်ႈမႃးၼႆႉ ပဵၼ်ဢမေႇရိၵၢၼ်ႇၵေႃႈ တင်ႈၶိုၼ်ႈမႃးၼေႃႈၶႃႈ။ တင်ႈတႃႇတေႁႄႉၵင်ႈပႅတ်ႈ သိုၵ်းၶွမ်ႇမိဝ်ႇၼိတ်ႉၶႃႈၼေႃႈ။ ၶွမ်ႇမိဝ်ႇၼိတ်ႉၼႆႉ မၼ်းႁၢႆႉၼႃႇၶႃႈ။ ၶွမ်ႇမိဝ်ႇၼိတ်ႉၼႆႉ ဢၼ်ဝႃႈၼၼ်ႉၼႆႉ ဢထိပ်ႉပႄႇမၼ်းတႄႉၵေႃႈဝႃႈ ၸွႆႈၵၼ်ႁဵတ်း ၸွႆႈၵၼ်ပူၵ်းပွင်ဝၢၼ်ႈမိူင်းၼႆၶႃႈဝႃႈၼႃႇ။ တီႈတႄႉၼႆႉ ၶေႃႈၵႂၢမ်းလႄႈ ၶႅမ်ႉၸၢၵ်ႇၶွမ်ႇမိဝ်ႇၼိတ်ႉၼႆႉၼႃႇ ၸွႆႈၵၼ် မၼ်းပဵၼ်သိုၵ်းၵူၼ်းမိူင်းၼႆႉ သိုၵ်းသႃႇထႃႇရၼ ပရႃႉၸႃႇၸူၼ်းၸိၼ်း သႃႇထႃႇရၼ ပရႃႉၸႃႇၸူၼ်းၵဝ်းလီၼႆႉ ပဵၼ်သိုၵ်းသႃႇထႃႇရၼ သိုၵ်းၵူၼ်းမိူင်း မိူင်းၶႄႇ မိူင်းၵဝ်းလီ မိူင်းရတ်ႉသျႃး။ ၵူၺ်းၵႃႈ ဢၼ်တီႈၶဝ်ႁဵတ်းၶဝ်ပဵၼ်ယူႇၸိူဝ်းၼႆႉတႄႉ ဢဝ်ဢႃႇၼႃႇ ပႃႇဝႃႇၵၢင်ၸႂ်ၶဝ် ပၢႆၵွင်ႈပၢႆႁွၵ်ႇပၢႆလၢပ်ႇၶဝ် တဵၵ်းတဵင်ပေႉၵိၼ် ပေႃႈမႄႈပီႈၼွင်ႉ ၵူၼ်းဝၢၼ်ႈၵူၼ်းမိူင်းၵၼ်ၼႃႇ ၶွမ်ႇမိဝ်ႇၼိတ်ႉၼႆႉၶႃႈၼႃႇ။ ၶွမ်ႇမိဝ်ႇၼိတ်ႉၼႆႉ မၼ်းပွင်ႇဝႃႈ ပဵၼ်သိုၵ်းၵူၼ်းမိူင်းၶႃႈၼေႃႈ၊ ပဵၼ်သိုၵ်းဢၼ်တွၼ်ႈတႃႇႁဵတ်းၵၢၼ် ၼိူဝ်ၸိူဝ်ႉ ပၼ်ၸိူဝ်ႉၸၢတ်ႈဝၢၼ်ႈမိူင်းၼၼ်ႉၶႃႈယဝ်ႉ။ တီႈတႄႉၼႆႉၶႃႈၼႃႇ ၶေႃႈၵႂၢမ်းတီႈပွင်ႇၼႆႉ ၶႅမ်ႉမႃးၵျႃႉ။ ၵူၺ်းၵႃႈ ၼိူဝ်ႁႃဢၼ်တီႈၶဝ်ႁဵတ်းယူႇတႄႉတႄႉၼႆႉ သမ်ႉၶႅမ်ႉၶႃႈ။ ၵေႃႉလႂ်ၵေႃႈ ဢမ်ႇၶႂ်ႈပဵၼ်ၶွမ်ႇမိဝ်ႇၼိတ်ႉၶႃႈၼေႃႈ။ ၶွမ်ႇမိဝ်ႇၼိတ်ႉၼႆႉ တုၵ်ႉၶၼႃႇ မိူၼ်ၸိူင်ႉၼင်ႇ မိူင်းဢီႈသင်ၶႃႈၵေႃႈၼႆႉ မိူင်းၵမ်ႇပူးၶျႃးၶႃႈၼေႃႈ။ မိူင်းၵမ်ႇပူးၶျႃးၼႆႉ မိူဝ်ႈၶမဵၼ်လႅင်ၼၼ်ႉၶႃႈၼေႃႈ ၶဝ်ယိပ်းဢဝ်ဝတ်ႉတႃႇၶွမ်ႇမိဝ်ႇၼိတ်ႉ ၸႂ်ႉတေႃႇၵူၼ်းမိူင်းၶဝ်ၼႆႉ ႁႅမ်ၵူၼ်းမိူင်းၶဝ်တၢႆၼႆႉ လူၺ်ႈတီႈၵူၼ်းမိူင်းဢမ်ႇမီးတၢင်းၽိတ်းၼႆႉ 2 လၢၼ်ႉပၢႆၶႃႈ။ ဢမ်ႇမႃ ဢမ်ႇဝႃႈသင်ႇၶႃႇ ဝုၼ်ၸဝ်ႈဝုၼ်ၸၢင်း ယႃႇႁၢၼ်း ဢမ်ႇဝႃႈၽူႈမီးပိင်ႇၺႃႇသီႇ ဢမ်ႇဝႃႈၶူးသွၼ်ႁူင်းႁဵၼ်းၵၼ်ၼေႃႈ ႁႅမ်တၢႆမူတ်းၶႃႈ။ တေဢမ်ႇလႆႈဝႆႉဝႃႈ ၵူၼ်းလၵ်းၵူၼ်းလႅမ် ၵူၼ်းမီးပိင်ႇၺႃႇၼႆႉၶႃႈၼႃႇ။ ၵူၼ်းလၵ်းၵူၼ်းလႅမ် ၵူၼ်းမီးပိင်ႇၺႃႇၼႆႉ တေတူၺ်းတီႈလႂ်ၼႆ တူၺ်းတီႈၶဝ်တိုဝ်းမၢၼ်ႇတႃၼႆဝႃႈ။ ၵူၼ်းမီးပိင်ႇၺႃႇၼႆႉ ၶဝ်ဢၢၼ်ႇလိၵ်ႈၼမ်ၼႃႇယဝ်ႉ ႁႅင်းသၢႆတႃၶဝ်ဢူၼ်ႈၼႆဝႃႈ။ ပေႃးႁၼ်ၵူၼ်းၸိူင်ႉၼႆၼႆၼႆ ႁႂ်ႈႁႅမ်တၢႆပႅတ်ႈၼႆ ၶဝ်သင်ႇလူင်းၸိူင်ႉၼၼ်ၶႃႈၼေႃႈ ၶွမ်ႇမိဝ်ႇၼိတ်ႉၵမ်ႇပူးၶျႃးၼေႃႈ။ ယဝ်ႉၵေႃႈ တူၺ်းတိၼ်တူၺ်းမိုဝ်းၶဝ်ၼႆဝႃႈ။ ပေႃးဝႃႈတိၼ်မိုဝ်းၶဝ် သဵမ်ႈၸလွတ်ႈ ႁၢင်ႈလီငၢမ်းငၢမ်း ၶၢဝ်သလၢတ်ႇ ပွတ်ႇၸွၼ်ႈငွၼ်းလႄႈ ၵူၼ်းၸိူဝ်းၼႆႉ ဢမ်ႇႁဵတ်းၵိၼ်ၵၢၼ် ပဵၼ်ၵူၼ်းၶီႈၶၢၼ်ႉ ပဵၼ်ၵူၼ်းမီးပိင်ႇၺႃႇ ပဵၼ်ၵူၼ်းလၵ်းလႅမ် လွၵ်ႇလႅၼ်ၵိၼ်ငိုၼ်းၵူၼ်းၽၢၼ်ၵူၺ်းၼႆဝႃႈ ႁႂ်ႈႁႅမ်တၢႆပႅတ်ႈၼႆ ၶဝ်ႁႅမ်တၢႆ ႁႅမ်တၢႆၵၼ်ၼေႃႈ။ ၵမ်းၼႆႉ ၼႂ်းမိူင်းၼႆႉ မီးဝႃႈ ၶူးသွၼ်ဝႃႈ ဢီႈသင်ဝႃႈၼႆ ဢၼ်တီႈၽူႈမီးပိင်ႇၺႃႇၸိူဝ်းၼႆႉၶႃႈၼႃႇ ၶဝ်ႁႅမ်တၢႆပႅတ်ႈမူတ်း။ ၵမ်းၼႆႉ ဢၼ်ၵူၼ်းမီးပိင်ႇၺႃႇၸိူဝ်းၼႆႉၵေႃႈ သမ်ႉၵႂႃႇႁဵၼ်းလိၵ်ႈၼွၵ်ႈမိူင်းၵေႃႈ တိုၵ်ႉမီးၶႃႈၼေႃႈ။ ၵႂႃႇႁဵၼ်းလိၵ်ႈမိူင်းၾရင်ႇသဵတ်ႈၼႆႉ ၼမ်ၼႃႇ ၸၢဝ်းၵမ်ႇပူးၶျႃးၼေႃႈ။ ယွၼ်ႉပိူဝ်ႈဝႃႈ ၵမ်ႇပူးၶျႃးၼႆႉ ထုၵ်ႇၾရင်ႇသဵတ်ႈမႃး ဢုပ်ႉၼိူဝ်မိူင်းၶဝ်ၶႃႈၼေႃႈ။ ၵမ်ႈၽွင်ႈၵေႃႈ ၾရင်ႇသဵတ်ႈၶဝ် ႁွင်ႉမိူဝ်းသွၼ်ပိင်ႇၺႃႇမိူင်းၶဝ်ၼႆႉ မႃး မိူဝ်းၶိုၼ်ႈၵျွင်း မိူဝ်းၶိုၼ်ႈတၵ်ႉၵတူဝ်ႇမိူင်းၶဝ်ၼႆႉ။ ၵမ်းၼႆႉ ၽူႈၼမ်းၵမ်ႇပူးၶျႃး မိူဝ်ႈပၢၼ်ၼၼ်ႉၼႆႉ မၼ်းဝႃႈ ပူဝ်ႇပူဝ်ႉၼႆၶႃႈၼေႃႈ၊ ၸိုဝ်ႈဝႃႈ ပူဝ်ႇပူဝ်ႉ။ ပီႈၼွင်ႉၵမ်ႇပူးၶျႃး ၸိူဝ်းဢၼ်ၵႂႃႇႁဵၼ်းလိၵ်ႈၼွၵ်ႈမိူင်း မီးယူႇတၢင်းယူးရူပ်ႉ မီးတၢင်းမိူင်းၾရင်ႇသဵတ်ႈ ၸိူဝ်းဢွၼ်ၵၼ်ပွၵ်ႈမႃးၶိုၼ်းမူတ်းမူတ်းၼႆဝႃႈ။ ႁဝ်းဢွၼ်ၵၼ်မႃးၸွႆႈၵၼ် ပူၵ်းပွင်ပူၵ်းသၢင်ႈဝၢၼ်ႈမိူင်းႁဝ်း ၼင်ႇႁိုဝ်ဝၢၼ်ႈမိူင်းႁဝ်း ပေႃးတေၶိုၼ်ႈယႂ်ႇမႂ်ႇသုင်ၼႆ။ ဢၼ်ပဵၼ်လုၵ်ႈႁဵၼ်းၶဝ်ႁႃႉ ၶူးသွၼ်ၶဝ် ဢၼ်ၵႂႃႇႁဵၼ်းလိၵ်ႈမိူင်းၾရင်ႇသဵတ်ႈ ၵမ်ႈၽွင်ႈၵေႃႈ ႁမ်ႉထၢင်ႇတႄႉၵၼ်ၼႃႇ၊ ထၢင်ႇဝႃႈၸႂ်ႈတႄႉ မၼ်းပိုၼ်ၽၢဝ်ႇၼႃႇ။ ဢွၼ်ၵၼ်ပွၵ်ႈမႃး တႃႇမႃးႁၢပ်ႇၵၢၼ်ၸိူဝ်ႉၸၢတ်ႈ တႃႇတေမႃးပူၵ်းပွင်ၶိုၼ်းမိူင်းၵမ်ႇပူးၶျႃး ႁႂ်ႈၶိုၼ်ႈယႂ်ႇမႂ်ႇသုင်ၼၼ်ႉၶႃႈၼႃႇ။ လွတ်ႈလႅဝ်းတႄႉ မၼ်းၵေႃႈတိုၼ်းလွတ်ႈလႅဝ်းဢဝ်ၶႃႈၼႃႇ။ တင်ႈတႄႇၾရင်ႇသဵတ်ႈ ဢွၵ်ႇမိူင်းမိူဝ်းၵႂႃႇၵေႃႈ ၶဝ်လႆႈလွတ်ႈလႅဝ်းၵွၼ်းၶေႃၶဝ်ၼေႃႈ။ ႁဵတ်းၼၼ်ၼႆၵေႃႈ ၵမ်ႈၽွင်ႈၵေႃႈ ယုမ်ႇတႄႉ ဢွၼ်ၵၼ်ပွၵ်ႈမႃး။ ၽိူဝ်ႇမႃး မၼ်းႁိုဝ်ၵႃႈၸႂ်ႈ ပိူၼ်ႈမတ်ႉတိၼ်မတ်ႉမိုဝ်းယဝ်ႉ ပၢတ်ႇၶေႃးမၼ်းပႅတ်ႈၶႃႈၼေႃႈ။ တႅပ်းတိၼ်တႅပ်းမိုဝ်းပႅတ်ႈၼႆ ၵမ်ႈၽွင်ႈၵေႃႈ ဢဝ်မႆႉၵၢၼ်းလႅမ်ၼႆႉ သဵမ်မႆႉလႅမ်လႅမ် မႆႉၸလွမ်ၼႆႉၶႃႈၼႃႇ။ ၽၢႆၽၢႆလႅမ်လႅမ်ၼႃႇ ဢဝ်ပုင်တၢႆပႅတ်ႈႁႂ်ႈၼႃႇ ဢဝ်မႆႉၸရွမ်းသဵပ်ႇ တၢင်းလင်ပွင်ႇတၢင်းၼႃႈ တၢင်းၼႃႈပွင်ႇတၢင်းလင်ၸိူဝ်းၼႆႉ မိူၵ်ႈၼႃႇၶႃႈဝႃႈ ၶွမ်ႇမိဝ်ႇၼိတ်ႉၼႆႉၶႃႈၼႃႇ။ မိူဝ်ႈပၢၼ်ၼၼ်ႉ မိူဝ်ႈပၢၼ်မဝ်ႇၸီႇတုင်းၼႆႉၵေႃႈ မိူၵ်ႈဝႃႈမိူၵ်ႈၶႃႈၼႃႇ ၶွမ်ႇမိဝ်ႇၼိတ်ႉၼႆႉ ၸိုဝ်ႈမၼ်းၼႆႉၵေႃႈ ဢမ်ႇၶႂ်ႈယိၼ်းၶႃႈဝႃႈၼႆၼႃႇ မၼ်းမိူၵ်ႈတၢၼ်ႇၼၼ်ႉၶႃႈ။ ၵူၺ်းၵႃႈ ဢၼ်တီႈၼိူဝ်ႉႁႃ ဢထိပ်ႉပႄႇမၼ်းတႄႉၵေႃႈ လီၵျၢင်ႉဢဝ် ၶွမ်ႇမိဝ်ႇၼိတ်ႉၼႆႉ ပဵၼ်တွၼ်ႈတႃႇၵူၼ်းတင်းၼမ် ပဵၼ်လွင်ႈၽဵင်ႇပဵင်းဢဝ်ၶႃႈဝႃႈ ဢမ်ႇဝႆႉၵူၼ်းၽၢၼ်ၵူၼ်းမီးၼႆၶႃႈဝႃႈ ၶွမ်ႇမိဝ်ႇၼိတ်ႉၼႆႉၼႃႇ ႁႂ်ႈပဵၼ်ၵူၼ်းၽဵင်ႇပဵင်းၵၼ် ၵူႈၵေႃႉၵူႈၸၢဝ်းၶိူဝ်း ဢမ်ႇဝႃႈၽူႈယိင်းၽူႈၸၢႆးၼႆဝႃႈ ဢထိပ်ႉပႄႇၼႆႉ ၶႅမ်ႉႁႂ်ႈၵျႃႉၶႃႈၼႃႇ။ ၵူၺ်းၵႃႈ ဢၼ်ၶဝ်မႃးႁဵတ်းတႄႉတႄႉၼႆႉ မၼ်းသမ်ႉၶႅမ်ႉၶႃႈၼေႃႈ။ ဢဝ်ဢတ်ႉတ ဢဝ်မႃႇၼ ဢဝ်တေႃးသ တဵၵ်းတဵင်ပႄႉၵိၼ် ၵူၼ်းယၢတ်ႈၵူၼ်းၽၢၼ် ၵူၼ်းဝၢၼ်ႈၵူၼ်းမိူင်းၼႃႇ။ ႁဵတ်းသင်လႄႈ မၼ်းမီးႁႅင်းလႃႇ ၶွမ်ႇမိဝ်ႇၼိတ်ႉ မဝ်ႇၸီႇတုင်းၼႆႉၼႃႇ ယွၼ်ႉပိူဝ်ႈဝႃႈ မၼ်းႁူၺ်းသူၼ်းဢဝ် ၸဝ်ႈႁႆႈၸဝ်ႈၼႃးၶႃႈၼေႃႈ။ မိူင်းၼုင်ႈလုၵ်ႈၼႃႇ ပီႈၼွင်ႉၶဝ် ၸဵၼ်ႇၸႃးတူၺ်းလႃႈ ၵူၼ်းၽၢၼ်လႄႈၵူၼ်းမီးၼႆႉ ဢၼ်လႂ်ၼမ်လိူဝ်ဢၼ်လႂ်ၶႃႈ မိူင်းၼုင်ႈလုၵ်ႈၼႆႉၶႃႈၼႃႇ။ ဢမ်ႇၼၼ်ၵေႃႈ ဝၢၼ်ႈၼိုင်ႈဢၼ်ဝႆႉၶႃႈ ၼႂ်းဝၢၼ်ႈႁဝ်းၼၼ်ႉ တႅၵ်ႈဝႆႉၶႃႈ ပီႈၼွင်ႉၵေႃႉလႂ်ယူႇဝၢၼ်ႈလႂ် ၸဵၼ်ႇၸႃးၽႂ်မၼ်း ၵူၼ်းၽၢၼ်လႄႈၵူၼ်းမီးၼႆႉ ၵူၼ်းဢၼ်လႂ်ၼမ်လိူဝ်ပိူၼ်ႈၶႃႈ။ ၵူၼ်းၽၢၼ်ၼႆႉ ၼမ်လိူဝ်ၵူၼ်းမီးၶႃႈၼႃႇ။ ၵူၼ်းမီးၼႆႉ မီးၵမ်ႈၵေႇၵူၺ်း။ ႁဵတ်းသင်လႄႈမၼ်းမီးလႃႇ ႁဵတ်းသင်လႄႈမၼ်းၽၢၼ်ၼႆ ပေႃးၶႃႈမႃးႁႃတူၺ်းငဝ်ႈတူၺ်းႁၢၵ်ႈမၼ်းၶႃႈၼေႃႈ။ ၵူၼ်းမီးၼႆႉ ၶဝ်ၵႆႉ ၶဝ်ၶတ်းၸႂ် ၶဝ်မေႃႁွမ်ငိုၼ်းႁွမ်တွင်းၶႃႈၼေႃႈ။ ၶတ်းၸႂ်ႁဵတ်းၵၢၼ်ႁဵတ်းငၢၼ်း ပိူၼ်ႈပႆႇလုၵ်ႉၵေႃႈ ၶဝ်ပေႃးလုၵ်ႉယဝ်ႉ၊ ပိူၼ်ႈပေႃးၼွၼ်းလပ်းယဝ်ႉ ၶဝ်ပႆႇလပ်းၶႃႈၼေႃႈ။ ၶဝ်တိုၵ်ႉႁႃၶတ်းၸႂ်ႁဵတ်းၵၢၼ်ႁဵတ်းငၢၼ်းၶဝ်ယူႇ။ မိူၼ်ၸိူင်ႉၼင်ႇ ၵူၼ်းတႆးႁဝ်းၵူႈပွၵ်ႈၼႆႉ ပေႃးၵိၼ်ၶဝ်ႈၶမ်ႈယဝ်ႉ ၼႂ်ၵၢင်ၶမ်ႈၼႆႉၵေႃႈ ဢွၼ်ၵၼ်ၸၵ်းတွၵ်ႇၵၼ်ၶႃႈၼေႃႈ။ ၵမ်ႈၽွင်ႈၵေႃႈ ၵႂႃႇဢုပ်ႇသၢဝ်ၽႆးၶႃး၊ သၢဝ်ၵမ်ႈၽွင်ႈၵေႃႈ ပိူၼ်ႈၵေႃႈၽႆးၶႃး ပိူၼ်ႈၵေႃႈၵႆႉၼႃႇ သၢဝ်မိူဝ်ႈၵူႈပွၵ်ႈၶႃႈၼေႃႈ။ ၼႃႈႁၵ်ႉပႄႇၸႂ် ႁၢင်ႈၵေႃႈႁၢင်ႈလီၶႃႈၼေႃႈ။ ယဝ်ႉၵေႃႈ သၢဝ်ပိူၼ်ႈ မိူဝ်ႈၵူႈပွၵ်ႈ ပိူၼ်ႈႁူႉၵၢၼ်ႁူႉငၢၼ်းၼႃႇၼေႃႈ၊ ပေႃႈမႄႈပိူၼ်ႈၵေႃႈ သင်ႇသွၼ်မႃးလီဢႃႈ။ ၵၢင်ၼႂ် မွၵ်ႈ 3 မူင်း 4 မူင်းၼႆႉ ပိူၼ်ႈပေႃးႁွင်ႉလုၵ်ႉၵေႃႈၼႃႇ၊ လုၵ်ႉဢိူၺ် လုၵ်ႉ လုၵ်ႉႁုင်ၶဝ်ႈႁုင်ၽၵ်း ၼိုင်ႈၶဝ်ႈၼႆႉ။ မိူဝ်ႈပၢၼ်ႁဝ်းၵေႃႉလဵၵ်ႉၼႆႉ ႁဝ်းတၼ်းၶိုတ်းပၢၼ်ၶူၵ်ႉမွင်းၶူၵ်ႉၼမ်ႉ၊ ၶူၵ်ႉၼမ်ႉၼႆႉ ဢမ်ႇတၼ်းၶိုတ်းဢဝ်ၶႃႈၼေႃႈ။ ပိူၼ်ႈဢဝ်ၼမ်ႉယဝ်ႉၵေႃႈ ႁဵတ်းၶူၵ်ႉၼၼ်ႉၶႃႈၼႃႇ၊ ၶူၵ်ႉမွင်းယဝ်ႉ ၼမ်ႉလူင်းမႃးတွင်ႈသႂ်ႇသၢၵ်ႇမၼ်း ပိုတ်းၶိုၼ်ႈၼႆၵေႃႈ လူင်းသွင်ႇသႂ်ႇၶဝ်ႈၼၼ်ႉ ႁဵတ်းႁႂ်ႈၶဝ်ႈပေႃး ၶဝ်ႈပိူၵ်ႇၼႆႉ ယဵၼ်းပဵၼ်ၶဝ်ႈသၢၼ်ၵႂႃႇၶႃႈၼေႃႈ။ ၶူၵ်ႉၼမ်ႉ ဢၼ်ဝႃႈ လူဝ်ႇလႆႈမီးၼမ်ႉၶႃႈၼႃႇ။ ၶူၵ်ႉမွင်း ဢၼ်ဝႃႈၼႆႉ ၵူၼ်းႁဝ်းယဵပ်ႇဢဝ်ၶႃႈၼေႃႈ၊ ယဵပ်ႇတၢင်းႁၢင်မၼ်း တၢင်းႁူဝ်မၼ်း ပိုတ်းၶိုၼ်ႈၼႆႉ ပွႆႇဢဝ် ၵလူင်း ၵလူင်း ၵလူင်းၼႆႉ ၶူၵ်ႉမွင်းၶႃႈၼေႃႈ။ ၶူၵ်ႉတမ်ၶဝ်ႈပိုၵ်းပိုၵ်းၼႆႉ ဢဝ်မိုဝ်းတမ်ဢဝ် ပိုၵ်းပၢၵ်ႇ ပိုၵ်းပၢၵ်ႇ ပိုၵ်းပၢၵ်ႇၶႃႈၼႃႇ။ ယဝ်ႉၵေႃႈ ၵမ်းၼႆႉ ႁၢမ်ႈလူၺ်ၼႆႉ မီးထႅင်ႈၼႃႇ၊ ဢဝ်ၶဝ်ႈသႂ်ႇၼႂ်းႁႅဝ် လူၺ်ၶိုတ်းၶၢတ်ႇ ၶိုတ်းၶၢတ်ႇၼႆႉ ႁဝ်းၼႆႉ ႁဝ်းပဵၼ်လုၵ်ႈဢွၼ်ႇ 4-5 ၶူပ်ႇၼႆႉ ၵႂႃႇၶီႇလူၺ်ၶႃႈၼေႃႈ။ ၶဝ်ႈၵၢႆႉ ဢမ်ႇၵၢႆႉ ဢမ်ႇသူၼ်ၸႂ်ၶႃႈၼေႃႈ၊ ၶဝ်ႈပိူၵ်ႇဢဝ်ၼႆႉ ၵၢႆႉပေႇတႄႉၶႃႈၼေႃႈ။ မႃးၵီႈ ဢၢႆႈၼွင်ႉၼႃႇ မႄႈယိင်းၶဝ် ၸိူဝ်းၼႂ်းႁွင်ႈႁဝ်း မႃးၶီႇဢၢႆႈၼွင်ႉၵေႃႈ တေလူၺ်ၼႃႇ။ ပိူၼ်ႈၶႂ်ႈႁႂ်ႈၼမ်ႉၼၵ်းႁဝ်းၼႆႉ ၵႂႃႇထပ်းသႂ်ႇၼိူဝ်ၶဝ်ႈၼၼ်ႉၶႃႈၼေႃႈ၊ ၵႂႃႇထပ်းသႂ်ႇၼိူဝ်လူၺ်ဢႃႈ။ ပိူၼ်ႈၶႂ်ႈႁႂ်ႈၶဝ်ႈပိူၼ်ႈ ၸဵဝ်းလႅဝ်ၸဵဝ်းဢွၼ်ႇၼႃႇ ၶိုတ်းၶၢတ်ႇ ၶိုတ်းၶၢတ်ႇ ၶိုတ်းၶၢတ်ႇၼႆ ႁွမ်ၸေႃႇၼႃႇ ၵမ်းၼၼ်ႉၼႃႇ။ ၼႃႇ မၼ်းၼႃႇ မိူဝ်ႈၵူႈပွၵ်ႈၼႆႉ တေမီးလူၺ် မီးၶူၵ်ႉၶႃႈၼေႃႈ၊ မီးၶူၵ်ႉမွင်းၶႃႈၼေႃႈ၊ ယဝ်ႉၵေႃႈ မီးၶူၵ်ႉၼမ်ႉ ၼႆၸိူဝ်းၼႆႉၶႃႈ။ ပိူၼ်ႈဢဝ်ၼမ်ႉၸႂ် ၼမ်ႉၼွၼ်းၼွၼ်းၼႃႇ ၽလင်းငၢၼ်းၶႃႈၼေႃႈ။ သၢဝ်မိူဝ်ႈၵူႈပွၵ်ႈ ပိူၼ်ႈၵႆႉၼႃႇ ႁဝ်းၶႃႈမႃးတူၺ်း ၸီးဝိတ်းပရၸမ်ဝၼ်းၶွင်ပိူၼ်ႈၼႆႉ ပိူၼ်ႈႁဵတ်းႁိုဝ်ၼႆ ပေႃးၵၢင်ၼႂ်ၼႆႉ မိူင်းပႆႇလႅင်းၼႆႉ ပိူၼ်ႈပေႃးလုၵ်ႉဢဝ်ၶႃႈၼႃႇ၊ မွၵ်ႈ 3 မူင်းၼႆႉ ပိူၼ်ႈပေႃးလုၵ်ႉယဝ်ႉ။ ပေႃးပိူၼ်ႈလုၵ်ႉယဝ်ႉ ပိူၼ်ႈႁဵတ်းသင်ႁေတၢင်းၼႆ ပိူၼ်ႈၼိုင်ႈၶဝ်ႈၶႃႈ။ ၶဝ်ႈၼႆႉ မႃႇဝႆႉၵၢင်ၶမ်ႈၶႃႈၼႃႇ။ ပေႃးၵိၼ်ၶဝ်ႈၶမ်ႈယဝ်ႉၼႆ ပိူၼ်ႈမႃႇဝႆႉၶဝ်ႈယဝ်ႉ လၢႆၵွၵ်းလၢႆၵွၵ်း ၸွမ်းၼင်ႇၵူၼ်းႁိူၼ်းႁဝ်းမီးၼၼ်ႉၶႃႈ။ ပေႃးၵူၼ်းႁိူၼ်းႁဝ်းၼမ်ၵေႃႈ မႃႇၼမ်၊ ပေႃးၵူၼ်းႁိူၼ်းႁဝ်းဢေႇၵေႃႈ မႃႇဢေႇ။ ပေႃးထိုင်ၵၢင်ၼႂ် မိူဝ်ႈၽုၵ်ႈမႃးၼႆ 3 မူင်းၵၢင်ၼႂ် ၶဝ်လုၵ်ႉၵေႃႈ မႄႈယိင်းၵူႈပွၵ်ႈ ပိူၼ်ႈၵႆႉၼႃႇၶႃႈ။ ပိူၼ်ႈဢမ်ႇလဵၼ်ႈထူဝ်းရသပ်းမိုဝ်းထိုဝ် မိူၼ်မိူဝ်ႈလဵဝ်ၼႆႉၼႃႇ။ မႄႈယိင်းမိူဝ်ႈလဵဝ်ၼႆႉ ႁဵတ်းႁႂ်ႈ ပေႃႈၸဝ်ႈႁိူၼ်း ပေႃႈဢိုပ်းၶဝ်ၵေႃႈမီးၶႃႈၼႃႇ။ ၶႃႈတူၺ်း လုၵ်ႈဢွၼ်ႇဝႆးရုၼ်ႈၶဝ်ၼႆႉၶႃႈၼႃႇ မဝ်းတႄႇလဵၼ်ႈၵဵမ်းၶႃႈၼေႃႈ။ မဝ်းတႄႇလဵၼ်ႈၵဵမ်း သွင်ၵေႃႉၽူဝ်မေး ၼွၼ်းဢဝ်ႁူဝ်တွၵ်ႇၵၼ် ႁဝ်းလဵၼ်ႈၵဵမ်း ၼၼ်ႉၼႃႇ လွၼ်ႉၵႃႈပၢၼ်မႂ်ႇ မိူဝ်ႈလဵဝ်ၼႆႉ ၼၼ်ႉၼႃႇ ဢမ်ႇပေႃးၶႂ်ႈႁူႉၵၢၼ် ဢမ်ႇပေႃးၶႂ်ႈႁူႉငၢၼ်း မိူၼ်ၵူၼ်းမိူဝ်ႈၵူႈပွၵ်ႈၶႃႈၼေႃႈ။ ၵူၼ်းမိူဝ်ႈၵူႈပွၵ်ႈၼႆႉ ပေႃႈမႄႈပိူၼ်ႈၵေႃႈ သင်ႇသွၼ်မႃးလီၶႃႈၼေႃႈ။ ထႅၵ်ႉၼူဝ်ႇလူဝ်ႇၵျီႇၵေႃႈ ပႆႇၶိုတ်းၵၢတ်ႈ သင်ႇသွၼ်ဝႃႈငၢႆႈၼႃႇ ၵူၼ်းၵူႈပွၵ်ႈၼႆႉၶႃႈၼႃႇ။ ယဝ်ႉၵေႃႈ ပေႃးၵၢင်ၼႂ်ၶဝ်လုၵ်ႉၵေႃႈ လုၵ်ႉ သႂ်ႇၾႆးဝႆႉ သႂ်ႇၾႆး တင်ႈၶဝ်ႈ ၼိုင်ႈၶဝ်ႈဝႆႉယဝ်ႉၼႆ ၶဝ်ႁဵတ်းသင်ထႅင်ႈၼႆ ပေႃးၶဝ်ၵတ်းၼႆၶႃႈၼႃႇ ၶဝ်တေပၼ်ႇၵုၺ်ၶႃႈ။ ဢၼ်ပၼ်ႇၵေႃႈပၼ်ႇဢဝ် ဢႅတ်ႉ ဢႅတ်ႉ ႁဵတ်းၼႆၼေႃႈ ပၼ်ႇၵုၺ် ပိူၼ်ႈဢဝ်မိုဝ်းပၼ်ႇဢဝ်ၶႃႈၼေႃႈ။ ဢႅတ်ႉ ဢႅတ်ႉ ၼႆ ပၼ်ႇၵုၺ် ဢၼ်ပိူၼ်ႈႁၢမ်ႈတေပိုတ်းၵုၺ်ၼႆႉ မီးထႅင်ႈ သဵင်မႃး တွၵ်ႇ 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 ၼႆ ၵုၺ်ၼႆႉ ၽူင်ႉၶိုၼ်ႈ ၽူင်ႉၶိုၼ်ႈ ၽူင်ႉၶိုၼ်ႈၼႆ မၼ်းႁဵတ်းႁႂ်ႈမၢၵ်ႇၵႅၼ်ႇၵုၺ်လဵၵ်ႉလဵၵ်ႉလွၵ်ႉလွၵ်ႉဢၼ်ၼၼ်ႉ သဵၼ်ႈဢွၵ်ႇ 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 ၶၼ်ၶၼ်ၼႃႇ။ ၵုၺ်ၼႆႉ ပေႃးဝႃႈမၼ်းမီးၵႅၼ်ႇမၼ်းလဵၵ်ႉလဵၵ်ႉၼႆ ဢဝ်ၵႂႃႇႁဵတ်း မႆႁဵတ်းသင် မၼ်းၶႅမ်ႉၶႃႈလူးၼေႃႈ။ ၼင်ႇႁိုဝ်မၼ်းပေႃးတေပဵၼ်သဵၼ်ႈပဵၼ်မႆမႃး ပဵၼ်သဵၼ်ႈပဵၼ်မႆယဝ်ႉ ၼင်ႇႁိုဝ်ပေႃးတေပဵၼ်ၽႅၼ်ႇသိူဝ်ႈၽႅၼ်ႇၽႃႈၼႆ ပိူၼ်ႈမီးႁဵတ်းလွၵ်းလၢႆးႁဵတ်း မၼ်းမီးလၢႆၶၼ်ႈတွၼ်ႈၼမ်ၼႃႇၶႃႈၼေႃႈ။ ယဝ်ႉၵေႃႈ ပေႃးၵၢင်ဝၼ်းမႃးၼႆ ပေႃးၵၢင်ၶမ်ႈၼႆ ပိူၼ်ႈတေၶိုတ်းၵုၺ်ၶႃႈၼေႃႈ။ ပိူၼ်ႈတေမီး ႁဵတ်းၼႆ သွင်ဢၼ်ၶႃႈၼေႃႈ၊ ပိူၼ်ႈတေၶိုတ်းၵုၺ်ၶႃႈၼႃႇ။ မၼ်းတေမီးပဵၼ်မၢင်လူဝ်းႁေ ပိူၼ်ႈဢႃႇ ပဵၼ်မႆႉၶႃႈၼေႃႈ၊ ပိူၼ်ႈဢဝ်မႆႉၼိူဝ်ႉၵႅၼ်ႇႁဵတ်းၶႃႈၼေႃႈ၊ မႆႉတလၢၼ်းၼႆႉ ၼိူဝ်ႉၵႅၼ်ႇၼႆႉ ပိူၼ်ႈပၼ်ႇ ႁဵတ်းၼႆ ဢဝ်ၵုၺ်ၼႆႉသေသႂ်ႇပၼ်ႇ ဢဝ်ၵုၺ်သေသႂ်ႇပၼ်ႇ ဢဝ်ၵုၺ်သေသႂ်ႇၼႆႉ ဢၼ်ပဵၼ်မၢၵ်ႇၵုၺ် ၵႅၼ်ႇၵုၺ်ၼၼ်ႉ မၼ်းတေယၢတ်ႇၸိ ပွၵ်ႉ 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 ပွၵ်ႉၼႆ ဢၼ်ပဵၼ်ၵုၺ်မၼ်းၼႆႉ မၼ်းၵႂႃႇတၢင်းၼႃႈ လဵၵ်ႉလဵၵ်ႉ ႁဵတ်းၼႆၶႃႈၼႃႇ၊ ပဵၼ်ၵွင်ဝႆႉ ႁဵတ်းၼႆၼၼ်ႉၶႃႈၼႃႇ။ ပိူၼ်ႈႁဵတ်းၼၼ်ဝႆႉၼႆ ပေႃးၵၢင်ၼႂ်မိူင်းလႅင်းမႃး ပိူၼ်ႈၵေႃႈသမ်ႉမႃးပိုတ်းၵုၺ်ၼႆ သဵင်မႃး တွၵ်ႉ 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 တွၵ်ႉၼႆ ႁဵတ်းႁႂ်ႈၵုၺ်မၼ်းၽူင်းၼၼ်ႉၶႃႈၼႃႇ။ ပေႃးၵုၺ်မၼ်းၽူင်း ၵုၺ်မၼ်းၶႅမ်ႉယဝ်ႉၼႆ ၵမ်းၼႆႉသမ်ႉမႃးပၼ်ႇႁဵတ်းပဵၼ်သဵၼ်ႈၼႃႇ။ ပိူၼ်ႈမီးၵူင်းပၼ်ႇၶႃႈလူး ပၼ်ႇႁဵတ်းၼႆ မိုဝ်းပိူၼ်ႈၽၢႆႇၼႆႉ ပၼ်ႇႁဵတ်းၼႆ တႃၽၢႆႇၼႆႉ ဢဝ်သေသႂ်ႇႁဵတ်းၼႆ ပၼ်ႇႁဵတ်းၼႆ ပဵၼ်ၵုၺ်ပဵၼ်သဵၼ်ႈ ပဵၼ်သဵၼ်ႈဢွၵ်ႇၵႂႃႇ။ တီႈႁိူၼ်းႁဝ်းၼႆႉ မီးပဵၼ်ႁူးလၢႆၸုမ်ႇၶႃႈၼႃႇ၊ မီးပဵၼ်ႁူးလၢႆသုတ်ႉဢႃႇ ဢၼ်ၵူင်းပၼ်ႇၼႆႉ ပေႃႈထဝ်ႈမႄႈထဝ်ႈၶဝ် ပိူၼ်ႈၵႆႉၼႃႇ ပိူၼ်ႈႁဵတ်းဝႆႉၶႃႈၼေႃႈ။ ႁဝ်းႁၼ်ၵူၺ်း ႁဝ်းဢမ်ႇမေႃႁဵတ်း။ ယဝ်ႉၵေႃႈ မိူဝ်ႈၼၼ်ႉၼႆႉ ဢႃႇယုႁဝ်း တိုၵ်ႉႁႃလႆႈ 4-5 ၶူပ်ႇၶႃႈၼေႃႈ။ မိူဝ်ႈႁဝ်းၵေႃႉလဵၵ်ႉၼႆႉ ႁဝ်းၼွၼ်းၵႂႃႇၵၢင်ၶိုၼ်းၼႆႉ လွၼ်ႉၼႆႉ ၼွၼ်းၼူၵ်ႇလူးၼေႃႈ။ ၵၢင်ၼႂ် တီ 3 မႃးၼႆႉ မႄႈႁဝ်းၼႆႉ လုၵ်ႉၵေႃႈ လုၵ်ႉပိုတ်းၵုၺ် သဵင်မႃး တွၵ်ႉ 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 တွၵ်ႉၼႆ ယိၼ်းယူႇၶႃႈၼႃႇ။ မၢင်ပွၵ်ႈၵေႃႈ လုၵ်ႉမႃးတူၺ်း မႄႈႁဝ်းပိုတ်းၵုၺ် သဵင်မႃး တွၵ်ႉ တွၵ်ႉ ၼႆၼႆႉ လုၵ်ႉမႃး လပ်းသိင်ႇၽိုတ်ႉၽိုတ်ႉ ၼႂ်းႁိူၼ်း ဢွၵ်ႇမႃး မႃးႁၼ်ၾႆး ငွႆးၾႆးလႅင်းလႅင်း ထၢမ်သႂ်ႇၽီၾႆးၵၢင်ႁိူၼ်းၼႆႉ ယဝ်ႉပၼ်ႇၵုၺ်ၼႆႉ မႃးပိုတ်းၵုၺ်ၼႆႉ သဵင်တွၵ်ႉ တွၵ်ႉ တွၵ်ႉ တွၵ်ႉၼႆႉ ႁဝ်းၸူမ်းၼႃႇ လွၼ်ႉၼႆႉ လႅၼ်ႈၵႂႃႇလႅၼ်ႈမႃး လႅၼ်ႈၽႃႇသႂ်ႇၵုၺ်ၼႆႉ မၼ်းၽူင်းၼႃႇလူးၼေႃႈ။ ႁႃလႅၼ်ႈ လူဝ်ႇမႄႈႁဝ်းလႃႇၼႆႉ ၽႃႇမိုဝ်းပေႃႉၼႆႉ လႅၼ်ႈၶဝ်ႈမိူဝ်းၼွၼ်းၶိုၼ်းၼႆႉ တွင်းလိုမ်း တွင်းလိုမ်းၵၼ်ၼႃႇ။ ၽိူဝ်ႇၵေႃႉယႂ်ႇမႃးၼႆႉ ဢမ်ႇႁဵတ်းဢၼ်ၼၼ်ႉၵွၼ်ႇၼႃႇ၊ မႃးတူၺ်းမႅဝ်း မႃးၸွႆႈမႅဝ်း ႁဵတ်းမဵဝ်းမဵဝ်းၼႆ ၸႂ်ႉႁၢင်ႈၵေႃႈႁဵတ်းၼၼ်ႉၼႃႇ ႁဵတ်းၼၼ်ၼႃႇ။ ဢၼ်ၼႆႉ ၵူၼ်းမိူဝ်ႈၵူႈပွၵ်ႈ ပိူၼ်ႈၵႆႉၼႃႇၶႃႈၼေႃႈ ၵႆႉၼႃႇ။ ပေႃးဝႃႈပိူၼ်ႈပၼ်ႇၵုၺ် သင်သိင်ယဝ်ႉၼႆ ၵၢင်ၼႂ်မိူင်းၵေႃႈလႅင်းမႃးၼႆၵေႃႈ ပိူၼ်ႈၵေႃႈႁုင်ၶဝ်ႈႁဵတ်းၽၵ်းႁေ ၼၼ်ႉၶႃႈၼေႃႈ။ ႁဵတ်းၽၵ်းယဝ်ႉၵေႃႈ ႁွင်ႉၵူၼ်းထဝ်ႈၵူၼ်းၵႄႇၵိၼ်ၶဝ်ႈၼၼ်ႉၼႃႇ၊ ႁွင်ႉပေႃႈထဝ်ႈမႄႈထဝ်ႈၶဝ်လုၵ်ႉၵိၼ်ၶဝ်ႈၼႆၵေႃႈ ပေႃးၵိၼ်ၶဝ်ႈယဝ်ႉၼႆၵေႃႈ ပိူၼ်ႈၵႂႃႇႁႆႈၵႂႃႇသူၼ်ၼႃႇ ၵမ်းၼၼ်ႉၼႃႇ။ ဝၢင်းပေႃးဢမ်ႇၵႂႃႇႁႆႈၵႂႃႇသူၼ်ၵေႃႈ ပေႃးလူဝ်ႇတမ်ၶဝ်ႈၵေႃႈ ပိူၼ်ႈၵႂႃႇတမ်ၶဝ်ႈ တႃႇၶဝ်ႈဝႆႉလီလီငၢမ်းငၢမ်း တမ်ၶဝ်ႈၼႆႉ ပိုၵ်းပၵ်း ပိုၵ်းပၵ်းၼႃႇ။ ဝၢင်းပွၵ်ႈၼႆႉ ပိူၼ်ႈလုၵ်ႉတမ်ၶဝ်ႈၵၢင်ၼႂ်ၸဝ်ႉၼႆႉၵေႃႈ တမ်ၶႃႈၼႃႇ။ ပေႃးဢမ်ႇၸႂ်ႈၶၢဝ်းပိုတ်းၵုၺ်ၼႆႉ 4 မူင်း 5 မူင်းၵၢင်ၼႂ် ပိူၼ်ႈပေႃးလုၵ်ႉႁေ တမ်ၶဝ်ႈပိုၵ်းပၵ်း ပိုၵ်းပၵ်းၼႆႉ ယိၼ်းသဵင်လီၼႃႇၶႃႈ ပီႈၼွင်ႉ။ ၵူၼ်းမိူဝ်ႈၵူႈပွၵ်ႈၼႆႉ ပိူၼ်ႈၵႆႉၶႃႈၼေႃႈ၊ ပိူၼ်ႈ ၵူၼ်းမိူဝ်ႈလဵဝ်ၼႆႉ ၵူၼ်းမိူဝ်ႈလဵဝ်ၼႆႉ ၶီႈၶၢၼ်ႉၼႃႇယဝ်ႉၶႃႈၼေႃႈ။ ၼိုင်ႈ ထႅၵ်ႉၼူဝ်ႇလူဝ်ႇၵျီႇ မႃးၸွႆႈႁဝ်းၼမ်ၵႃႈႁိုဝ် ႁဝ်းၵေႃႈၶၢၼ်ႉၵႃႈၼၼ်ႉၶႃႈၼေႃႈ။ ထႅၵ်ႉၼူဝ်ႇလူဝ်ႇၵျီႇၼႆႉ လီၸႂ်ၶႃႈၼေႃႈ လီၼႃႇ။ မိူၼ်ၸိူင်ႉၼင်ႇ ထူဝ်းရသပ်း ၶွမ်ႇပိဝ်ႇတိူဝ်ႇ ဢၢႆႇၾူၼ်း ဢၢႆႇပႅတ်ႉ ၵူႈၸိူဝ်ႉၵူႈမဵဝ်းၼႆႉ ႁဝ်းၶႂ်ႈတူၺ်းသင် မၼ်းမီးမႃးပၼ်ႁဝ်းမူတ်း မၼ်းပေႃႇမႃးပၼ်ႁဝ်း။ ၵူၺ်းၵႃႈ ႁဝ်းၸႂ်ႉမၼ်း ဢမ်ႇၸႂ်ႉလူၼ်ႉၸႂ်ႉလိူဝ်ၼႃႇ ၸႂ်ႉဢမ်ႇႁူႉၸၵ်းၶိင်ႇၸၵ်းၶၢဝ်း။ ၶၢဝ်းလီႁဵတ်းၵၢၼ်ၵေႃႈဢမ်ႇႁဵတ်း ၶၢဝ်းလီႁုင်ၶဝ်ႈၵေႃႈဢမ်ႇႁုင် ၶၢဝ်းလီတဵၵ်းၼမ်ႉၵေႃႈဢမ်ႇတဵၵ်းၶႃႈၼေႃႈ။ ၵုမ်ႇၼွၼ်းႁႂ်ႈတုမ်ႁူဝ်ၵၼ်လဵၼ်ႈၵဵမ်းၶႃႈၼေႃႈ။ ၼွၼ်းႁႂ်ႈတုမ်ႁူဝ်ၵၼ်လဵၼ်ႈၵဵမ်းၵူၺ်းၼႃႇ။ ပေႃးသၢဝ်မိူဝ်ႈၵူႈပွၵ်ႈၼႆႉတႄႉ ပေႃးၶီႈၶၢၼ်ႉႁဵတ်းၼႆၼႆႉ ပိူၼ်ႈဢဝ်မိူဝ်းႁဵတ်းလုၵ်ႈပႂ်ႉၼႆၶႃႈ။ မီးၽူႈၸၢႆးၵေႃႈလႆႈၶႂ်ႈလႆႈၼႆၶႃႈၼႃႇ။ ၽူႈၸၢႆးၵေႃႈမိူၼ်ၼၼ်ၶႃႈ ပေႃးဝႃႈၶီႈၶၢၼ်ႉၼႆတႄႉ မီးသၢဝ်ၵေႃႈလႆႈၶႂ်ႈလႆႈၼႆၶႃႈ။ ပိူၼ်ႈသင်ႇသွၼ်ၵၼ်ဝႆႉဝႃႈ မိူဝ်ႈၵူႈပွၵ်ႈၼႆႉ ၼင်ႇႁိုဝ်တေႁူႉဝႃႈ ၵူၼ်းၸၢႆးၵေႃႉၼၼ်ႉၼႆႉ မၼ်းၵႆႉႁႃႉ မၼ်းၶၢၼ်ႉႁႃႉၼႆ ႁႂ်ႈသၢဝ်လႆႈယိပ်းတူၺ်းမိုဝ်းမၼ်းၼႆၶႃႈဝႃႈ။ ပေႃးဝႃႈမိုဝ်းမၼ်းၶျေႃးလွတ်ႈလွတ်ႈတႄႉ ၽူႈၸၢႆးၵေႃႉၼၼ်ႉၼႆႉ မၼ်းၶၢၼ်ႉႁဵတ်းၵၢၼ်ၼႃႇၼႆၶႃႈဝႃႈ မိူဝ်ႈၵူႈပွၵ်ႈၼႆၶႃႈၼႃႇ။ ပေႃးဝႃႈမိုဝ်းမၼ်းၸႃႉၸႃႉၵႅမ်ႉၵႅမ်ႉၼႆ ၵႆႉႁဵတ်းၵၢၼ်ၼႃႇၼႆ မၼ်းတေယိပ်းမိတ်ႈယိပ်းၽႃႉယိပ်းသဵမ်ၵႂႃႇႁဵတ်း ၵမ်းဝႃႈၵႂႃႇထႆႁႆႈထႆၼႃး ၵႂႃႇၽၼ်းမႆႉၽၼ်းတွၵ်ႇၶိုၼ်းၼႆ မၼ်းႁဵတ်းတိၵ်းတိၵ်းၶႃႈၼႃႇ။ မိုဝ်းမၼ်းပေႃးတႂ်ႈဢႃႇ မိုဝ်းမၼ်းၸိူင်ႉၼႆပေႃးတႂ်ႈၵႂႃႇသဵင်ႈၶႃႈၼေႃႈ။ ၵူၼ်းၸၢႆးမိူဝ်ႈၵူႈပွၵ်ႈၶႃႈၼႃႇ မၼ်းၵႆႉ ပေႃႈမၼ်းသင်ႇဝႆႉဝႃႈ ဢီႇၼၢင်း ၼႆဝႃႈ ပေႃးမႂ်းဝႆႈၸူႉ ပေႃးမႂ်းတေဢဝ်ၽူဝ်ၼႆၵေႃႈ မႂ်းယွၼ်းၵမ်းတူၺ်းမိုဝ်းၸူႉမႂ်းၼၼ်ႉ ၼႆဝႃႈ။ ပေႃးဝႃႈမၼ်းၶျေႃးၶျေႃးဝႆႉတႄႉ မၼ်းၶီႈၶၢၼ်ႉႁဵတ်းၵၢၼ်ၼႆမႂ်း ပေႃးဝႃႈၼၼ်တႄႉ မႂ်းယႃႇပေဢဝ် ၼႆဝႃႈ။ ၵမ်းၼႆႉ ပေႃးဝႃႈမိုဝ်းမၼ်းၸႃႉၸႃႉဝႆႉတႄႉၵေႃႈ မႂ်းဢဝ်လႃႈ ဢမ်ႇၽိတ်းယဝ်ႉၼႆ။ ၵူၼ်းၵေႃႉၼၼ်ႉၼႆႉ မၼ်းႁဵတ်းၵၢၼ်ၵႄႈၼႃႇ သင်ႇသွၼ်လုၵ်ႈယိင်းသၢဝ်ၶဝ်ဝႆႉၸိူင်ႉၼၼ်ၼႃႇ။ ၵူၼ်းၵူႈပွၵ်ႈ ႁၢင်ႈလီၵေႃႈႁၢင်ႈလီ လုၵ်ႈယိင်းသၢဝ်ဝႃႈၼၼ် ၶူၼ်ႁူဝ်ၵေႃႈယၢဝ်း သၢဝ်ၽႆးၶႃးၶႃႈၼႃႇ။ ၵၢင်ၶိုၼ်းမႃး ပေႃးၶၢဝ်းလိူၼ် 3 လိူၼ် 4 ၼႆႉ ပိူၼ်ႈဢွၼ်ၵၼ်ၽႆးၶႃးၽႆးတွင်။ သၢဝ်ပိူၼ်ႈၵေႃႈၵႆႉၼႃႇၶႃႈၼေႃႈ။ ၽႆးၶႃးယဝ်ႉၼႆ ၵူၼ်းၸၢႆးသမ်ႉမိူဝ်းလႄႇၼၼ်ႉၶႃႈၼႃႇ။ ၵမ်းမၼ်း တင်ႈၼမ်ႉၼဵင်ႈဢွၼ်ႇႁေၼႆ မီးထူဝ်ႇပႄႇလွၼ်ႇႁေၶႃႈၼေႃႈ။ တင်ႈၼမ်ႉၼဵင်ႈ မီးထူဝ်ႇပႄႇလွၼ်ႇႁေ သင်ႁေၵိၼ်ႁေ ဢုပ်ႇၵၼ်ၼႆ မၼ်းၵေႃႈ မီးတၢင်းသိူဝ်းၸႂ်ၶွင်ၶဝ် ပၢၼ်လႂ်ပၢၼ်ၼၼ်ႉၶႃႈၼႃႇ။ မီးၶႂၢမ်းသုၵ်ႉ မီးတၢင်းသိူဝ်းၸႂ်။ မိူဝ်ႈပၢၼ်ၼၼ်ႉၼႆႉ ဢမ်ႇလႆႈၵူဝ်သင်ၼႆဝႃႈ မႄႈႁဝ်းၶဝ်ၶႆႈၼႄႁဝ်းၼေႃႈ၊ လႆႈၵူဝ်မုၼ်ၶဝ်တႃၵူၺ်းၼႆဝႃႈ။ သိုၵ်းမၢၼ်ႈဢၼ်ဝႃႈၼၼ်ႉၵေႃႈ ဢမ်ႇပႆႇပေႃႇမႃးမိူင်းႁဝ်းၼႃႇ၊ ယိၼ်းၸိုဝ်ႈၵူၺ်းၼႆဝႃႈ။ မိူဝ်ႈပၢၼ်ၼၼ်ႉ သိုၵ်းမၢၼ်ႈၵေႃႈ မၼ်းပႆႇပေႃးၼမ်ၼၼ်ႉၶႃႈၼႃႇ။ ၼၼ်ႉၼႃႇ ဢမ်ႇလႆႈၵူဝ်ႁႃႉ။ ၽိူဝ်ႇဝႃႈပၢၼ်မၢၼ်ႈႁိူင်းမႃး ႁိူင်းမႃး ၶဝ်ႈမႃးတိၵ်းတိၵ်းၼႆ ႁဵတ်းႁႂ်ႈပီႈၼွင်ႉတႆးႁဝ်းၶႃႈ ယူႇယၢပ်ႇၵိၼ်းၸႂ်ၵၼ်မူတ်းၼၼ်ႉၶႃႈၼႃႇ ပီႈၼွင်ႉၶဝ်ၶႃႈၼေႃႈ။ မၼ်းပဵၼ်ၸိူင်ႉၼၼ်။ ၵမ်းၼႆႉ ပေႃႈမၼ်းသင်ႇဝႆႉဝႃႈ ပေႃးမီးၵူၼ်းၸၢႆးမႃးဢုပ်ႇမႂ်း မႃးၵဝ်းမႂ်း ၵၢင်ၶမ်ႈၵၢင်ၶိုၼ်း မႃးၽႆးၶႃးၼႆၵေႃႈ မႂ်းယွၼ်းယိပ်းတူၺ်းမိုဝ်းမၼ်း။ ပေႃးမိုဝ်းမၼ်းၶျေႃးလေႃးလေႃးတႄႉ မၼ်းၶႂ်ႈၶၢၼ်ႉႁဵတ်းၵၢၼ် မႂ်းယႃႇပေဢဝ်ၼႆဝႃႈ။ ပေႃးမိုဝ်းမၼ်းၸႃႉၸႃႉတႄႉ မႂ်းဢဝ်လႃႈ၊ ဢၢႆႈၵေႃႉၼၼ်ႉ လႆႈႁဵတ်းၵၢၼ်ၵႆႉၼႃႇၼႆ ထၢမ်ဝႃႈၼႆ။ ၵမ်းၼႆႉ ၵူၼ်းၸၢႆးတႄႉၵေႃႈ ႁၢမ်ႈလၵ်ႉယိၼ်းၵဝ်ၶႃႈဝႃႈ ဢၼ်ၶႃသွင်ၵေႃႉပေႃႈလုၵ်ႈဢုပ်ႇၵၼ်ၼၼ်ႉ။ ပေႃးၼၼ်တႄႉ မိုဝ်းၵဝ်ၼႆႉ ၶျေႃးၼႆႉ ၵဝ်တေၼႆဝႃႈ ၵဝ်တေမိူဝ်းဢုပ်ႇလုၵ်ႈယိင်းၼႆႉ။ ပေႃးၼၼ်တႄႉ ၵဝ်တေၵိၼ်ၶဝ်ႈၼဵဝ် ၼႆဝႃႈ ဢၼ်ၼၼ်ႉဝႃႈ ၵဝ်တေၵႂႃႇႁႃၵိၼ်ၶဝ်ႈၼဵဝ် ယဝ်ႉၵေႃႈ ၵဝ်တေမႃးပၼ်ႇၶဝ်ႈၼဵဝ် ပၼ်ႇၺႃႇ ပၼ်ႇၺႃႇႁႂ်ႈၼႆ ယဝ်ႉၵေႃႈ ႁႂ်ႈၶဝ်ႈၼဵဝ်ၼႆႉ ၸပ်းတိတ်းမိုဝ်းၵဝ်ၽွင်ႈ ၼႆဝႃႈ။ ပေႃးၶဝ်ႈၼဵဝ်ၼႆႉ ၸပ်းတိတ်းမိုဝ်းၵဝ်ယဝ်ႉ ပေႃးႁႅင်ႈယဝ်ႉၼႆတႄႉၵေႃႈ ပေႃးမႄႈယိင်းမႃးယိပ်းတူၺ်းၼႆ မိုဝ်းတေၸႃႉၸႃႉဝႆႉၼႆ ႁၢမ်ႈမႅၼ်ႈတႄႉၵဝ်ၶႃႈၼႃႇ။ ပေႃးဝႃႈႁဝ်းပၼ်ႇၶဝ်ႈၼဵဝ်ၼႆ ပၼ်ႇၺႃႇ ပၼ်ႇၺႃႇၼႆ ႁဝ်းဢမ်ႇၵႂႃႇသုၵ်ႈမိုဝ်းပႅတ်ႈ ပေႃးၼႆၸိုင် ၶဝ်ႈၼဵဝ်ႁႅင်ႈၸပ်းမိုဝ်း မိုဝ်းႁဝ်းၼႆႉၸႃႉၸႃႉၵၼ်ၼႃႇ။ ၵမ်းၼႆႉ ဢၢႆႈၼၼ်ႉၵေႃႈ ႁဵတ်းၼၼ်ၼႃႇဝႃႈ ၵၢင်ဝၼ်းမႃးၵႂႃႇပၼ်ႇၶဝ်ႈၼဵဝ်ၶႃႈၼႃႇ လၢင်ႉမိုဝ်း။ ၽိူဝ်ႇၵၢင်ၶမ်ႈမႃးၵႂႃႇလႄႇသၢဝ်ၽႆးၶႃး ၵမ်းၼႆႉ ဢုပ်ႇၵၼ်ၵႂႃႇဢုပ်ႇၵၼ်မႃး ၵႂၢမ်းၶဝ်ႈၵၼ် ႁၵ်ႉၵၼ်ၸိူၵ်ႈၵၼ်ၼေႃႈၶႃႈၼေႃႈ။ ၵမ်းၼႆႉ ၼၢင်းၼၼ်ႉၵေႃႈဝႃႈ မႃးယွၼ်းယိပ်းမိုဝ်းတူၺ်းပီႈလူး မိုဝ်းပဵၼ်ႁိုဝ်ၽွင်ႈၼႆ ၸွင်ႇႁဵတ်းၵၢၼ်ၵႆႉၼႆၼႃႇ။ ဢၢႆႈၼၼ်ႉၵေႃႈ ပၼ်ယိပ်း ႁဝ်းၼႆႉႁဵတ်းၵၢၼ်ၵႆႉၼႃႇၼွင်ႉဢိူၺ်း ယိပ်းၽႃႉယိပ်းမိတ်ႈယိပ်းသဵမ် တင်းဝၼ်းတင်းဝၼ်း မိုဝ်းပေႃးတၢႆဢၼ်ၼႆႉၼႆ ယိပ်းတူၺ်းလႄႈၼႆ ပေႃးဢမ်ႇယုမ်ႇၵေႃႈၼႆ ၼၼ်ႉမႃးယိပ်းတူၺ်း မိုဝ်းၸႃႉႁတ်းႁတ်းဢဝ်တႄႉၼၼ်ႉၼႃႇ။ ဢၵျွင်းၸႃႉၼႆႉ မၼ်းၵႆႉလႄႈ မၼ်းၸႃႉဢမ်ႇၸႂ်ႈ မၼ်းၵႂႃႇပၼ်ႇၶဝ်ႈၼဵဝ်ၶႃႈၼေႃႈ။ ၵႂႃႇပၼ်ႇၶဝ်ႈၼဵဝ် ႁႂ်ႈမိုဝ်းၸႃႉ။ ၵမ်းၼႆႉ ဢီႇၼၢင်းၼၼ်ႉၵေႃႈ လၢတ်ႈၼႄပေႃႈ ပေႃႈ ပီႈသၢင်ၵေႃႉၼၼ်ႉ မႃးလႄႇၶမ်းဝႃးၼႆ မိုဝ်းၸႃႉႁိုဝ်ႁိုဝ် ပေႃးႁဵတ်းၵၢၼ်ႁႂ်ႈၵႆႉၼႃႇဝႃႈ မၼ်းဝႃႈၼႆ ၸႃႉၼႃႇ။ ပေႃးၼၼ်တႄႉ ဢမ်ႇပဵၼ်သင်၊ မႂ်းၵေႃႈပဵၼ်သၢဝ် ဢီႇၼၢင်းဢိူၺ်း၊ မႂ်းထုၵ်ႇလီတႄႇၼႃႈႁိူၼ်းယဝ်ႉ။ ၶိင်ႇမွၵ်ႇၵေႃႈမွၵ်ႇ ၶိင်ႇမၢၵ်ႇၵေႃႈမၢၵ်ႇ လုၵ်ႈဢိူၺ်း ၼႆၼႆ။ ပေႃးၶမ်ႈၸူဝ်ႈ ပေႃးမၼ်းမႃးၵေႃႈ မႂ်းလၢတ်ႈၼႆၼႃႇ၊ ႁဝ်းတေဢဝ်ႁဵတ်းလုၵ်ႈၶူၺ်ႁဝ်း ႁဵတ်းၸဝ်ႈႁဵတ်းၽူဝ်ႁဝ်း ႁႂ်ႈမႃးယူႇၸွမ်းႁဝ်း မႃးၶိုင်ၶူၺ်ၸွမ်းႁဝ်းၼႆ။ ၽိူဝ်ႇၵၢင်ၶမ်ႈမႃး ဢၢႆႈၼၼ်ႉၵေႃႈမႃးတဵင်ႈဢႃႈ မႃးဢၼ်ၼၼ်ႉ တိုၵ်ႉၶၢႆႉၶၢႆယူႇ။ ပီႈၼႆဝႃႈ ပေႃးဝႃႈ ပီႈၵေႃႈပဵၼ်ၵူၼ်းႁဵတ်းၵၢၼ်ၵႆႉၼႆ မိုဝ်းပီႈၵေႃႈၸႃးလီၼႃႇ ၼွင်ႉယိပ်းတူၺ်းမိူဝ်ႈၶမ်ႈဝႃးၼႆႉၼႆ။ ပေႃႈႁဝ်းဝႃႈ ႁႂ်ႈႁဝ်းၼႆႉ ဢဝ်ၵၼ်တႅင်ႇငၢၼ်းၵၼ် ပဵၼ်ၶူႈပဵၼ်ၵူႈၵၼ်ဝႃႈၼႆ။ ဢၢႆႈၼၼ်ႉ လႆႈယုမ်ႉယူႇၼႂ်းၸႂ်မၼ်းဢႃႈ ပေႃးၼႆတႄႉၵေႃႈ တေလႆႈသၢဝ်လဝ်းၵေႃႈၼႆ ၼႆၵဝ်ၼႆႁႃႉ။ ၵမ်းၼႆႉ ႁႃၵေႃႈ တႅင်ႇငၢၼ်းၵၼ်တဵင်ႈဢႃႈၼႃႈ။ ပေႃႈမႄႈသွင်ၽၢႆႇၵေႃႈ တူၵ်းလူင်းလႆႈၸႂ်ၵၼ် ႁႂ်ႈပၼ်လုၵ်ႈယိင်းလုၵ်ႈၸၢႆးၶဝ် ဢဝ်ၵၼ်ယဝ်ႉၵေႃႈ မႃးႁဵတ်းပွႆးသွင်ႇမင်ႇၵလႃႇၶိုၼ်း ဢိုၵ်း ဢိုၵ်း 7 ဝၼ်း 7 ၶိုၼ်းၵၼ်ၼေႃႈ။ ဢၢႆႈၼၼ်ႉၵေႃႈ ပေႃႈမႄႈႁဵတ်းႁဵတ်းႁႃႁႃ မၼ်းပႂ်ႉၵိၼ်ပေႃႈမႄႈၼႃႇ၊ ပေႃႈမႄႈၵေႃႈလူၺ်းဢႃႈ ပဵၼ်ၽူႈၵၢင်ႉၽူႈႁဵင်ၵူႈပွၵ်ႈၶႃႈၼေႃႈ။ ႁဵတ်းၼၼ်ၼႆ မႃးႁဵတ်း တႅင်ႇမွၵ်ႇတႅင်ႇဝႆႈၶႃႈၼေႃႈ တီႈႁိူၼ်းသၢဝ်ၼၼ်ႉၶႃႈၼႃႇ။ ဢဝ်ၵၼ်ၵႂႃႇ ၵမ်းၼႆႉ ႁဵတ်းပွႆးတႅင်ႇငၢၼ်းၵၼ်ယဝ်ႉ တႅင်ႇငၢၼ်းၵၼ်ယဝ်ႉၼႆ ဢဝ်ၵၼ်ၵႂႃႇ ဢဝ်ၵၼ်မႃးလႆႈ ၶၢဝ်းတၢင်း 2-3 လိူၼ်ၶႃႈၼေႃႈ။ ဢမ်ႇႁၼ်ဢၢႆႈၼၼ်ႉ ၵႂႃႇႁဵတ်းၵၢၼ်ၼွၼ်းဝၼ်းႁေ ၵိၼ်ၶဝ်ႈယဝ်ႉၼွၼ်းဝၼ်းႁေၼႆ ၵူႈဝၼ်း ၵူႈဝၼ်း ပေႃႈမႄႈၽူဝ်မၼ်း ပေႃးလမ်းၶၢၼ်းၵၼ်ၼေႃႈ။ ဢမ်ႇႁၼ်ဢၢႆႈၼွင်ႉၼႆႉ ၵႂႃႇႁဵတ်းၵၢၼ်ၼႃႇ ၼႆ ၼွၼ်းယူႇတင်းဝၼ်းတင်းဝၼ်းၼႃႇ။ ၽူဝ်မၼ်းၼႆႉ ၶီႈၶၢၼ်ႉၼႃႇ ယဝ်ႉမႃးဢိတ်းၼႃႇ။ ၼႆ မိူဝ်ႈၶႃႈၸိပ်းတူၺ်းမိုဝ်းၼႆႉ ၸၢႆးတိုဝ်ႉတိုဝ်ႉ တႄႉဝႃႈ မိူဝ်ႈလဵဝ်ၼႆႉ ပႆၶၢၼ်ႉႁဵတ်းၵၢၼ် ႁဵတ်းၶၢၼ်ႉႁဵတ်းၵၢၼ် ဝႃႈၼႆ ၼႆဝႃႈ။ ၵမ်းၼႆႉ ဢၢႆႈၼႆႉၵေႃႈ ယိၼ်းဢႃႈ ၵမ်းၼႆႉ ပေႃးၼၼ်တႄႉ မၼ်းပဵၼ်လၢႆးၼႃႇ ၵမ်းတႄႉဝႃႈ ၵေႃႈႁဵတ်းၵၢၼ်ၸွႆႈႁဝ်းၼႃႇ။ ဢႃႇလိူင်ႇ ဢႃႇလီႇ ဝၼ်းၼၼ်ႉ ပေႃႈသမ်ႉၵႂႃႇဝၢၼ်ႇၵႃႈၼႂ်းၼႃးၼႆႉ ၶဝ်ႈႁဵတ်းၼႃးၼႆႉၼႃႇ မၼ်းၵေႃႈသမ်ႉၵႂႃႇသိုဝ်ႉဢဝ်ၶဝ်ႈသႅင်မႃးႁႂ်ႈၶႂၢႆးၼႃႇဝႃႈ။ ဢဝ်ၶဝ်ႈသႅင်ၼႆႉဝႆႉ ပေႃႈဝၢၼ်ႇၵႃႈ ဝၢၼ်ႇၵေႃႈဢမ်ႇၸႂ်ႈဝၢၼ်ႇၸွႆႈပေႃႈမႄႈဢႃႈ။ ၵႂႃႇသိုဝ်ႉဢဝ်ၶဝ်ႈသႅင်ႁႂ်ႈၶႂၢႆးမႃးဝၢၼ်ႇ လေႃးၸၢတ်ႇလေႃးၵႂႃႇပႅတ်ႈ ၶဝ်ႈပေႃႈလုင်းၼၼ်ႉၼႃႇ ပေႃႈဢၢႆႈၼၢင်းၼၼ်ႉ ၽိူဝ်ႇဢွၵ်ႇမႃးၼႆႉ ၶိုၼ်းၶဝ်ႈသႅင်ႁႂ်ႈၶဝ်ႈဢၼ်ၼႆႉ လေႃးလႄးၵၼ်ဝႃႈ တေသႂ်ႇဢွၵ်ႇပႅတ်ႈၵေႃႈ ဢမ်ႇၸၢင်ႈသႂ်ႇဢႃႈ။ ၵမ်းၼႆႉ ပိူၼ်ႈဝႃႈ ၽိူဝ်ႇထိုင်ၵမ်းပၢတ်ႇၶဝ် ပေႃႈၶဝ်မႃးယဝ်ႉၼႆ ၶဝ်ထိုင်ႁိူၼ်း ၽိူင်းထိုင်ၵၢင်မႃးယဝ်ႉ ပိူၼ်ႈဝႃႈ မႃးၵိၼ်ၶဝ်ႈဢိတ်းၼႃႇ ၼႆ ၵိၼ်ၶဝ်ႈ ဢၢႆႈၼၼ်ႉၵေႃႈ ယုပ်ႉယုပ်ႉ မႃးၵိၼ်ၶဝ်ႈၸွမ်းပိူၼ်ႈ။ ဢၢႆႈ မႂ်းယႃႇပေၵိၼ် ၼႆဝႃႈ မိူဝ်ႈပိူၼ်ႈႁဵတ်း မႂ်းဢမ်ႇႁဵတ်းၼႃႇ။ ဢၢႆႈႁဵတ်းၼႃးၼႆႉ ယႃႇပေတၼ်းၼၢႆးၼၢႆးၼႃႇ မႂ်းယႃႇပေၵိၼ်ၼႃႇ။ ပႃးၶဝ်ႈၵဝ်လူး ၼႆဝႃႈ ပႃးၶဝ်ႈၶႃႈၼႃႇ ပေႃႈ။ ၶဝ်ႈမႂ်းမီးလႂ် ၼႆဝႃႈ ၶဝ်ႈၶႃႈဢၼ်လမ်လမ်ၼႆလူး ၼႆ။ ပေႃးၶဝ်ဝၢၼ်ႇၵႃႈၼၼ်ႉ ဝၢၼ်ႇၶဝ်ႈၶၢဝ်လၢႆလၢႆ ၸႂ်ႈဢမ်ႇၸႂ်ႈၶႃႈ ၼႆ။ ၸႂ်ႈ ၶဝ်ဝၢၼ်ႇၶဝ်ႈၼဵဝ်လၢႆလၢႆမၼ်း။ ၼႆႉၵေႃႈပဵၼ်ၶဝ်ႈၼဵဝ်ၵဝ်ႇ ၼႆဝႃႈ ၶဝ်ႈၼဵဝ်လမ် ၼႆဝႃႈ လမ်ၵေႃႈဢမ်ႇၸႂ်ႈလမ်တႄႉ မၼ်းပဵၼ်သီၼမ်ႉငိုၼ်းၵၼ်ၼေႃႈ ပဵၼ်သီၼမ်ႉငိုၼ်း။ ဢေႃႈ သီၵမ်ႇ သီမူင်ႈၶႃႈၼေႃႈ။ ၶဝ်ႈသႅင်ၼႆႉ မၼ်းပဵၼ်သီမူင်ႈ။ ဢၢႆႈၼၼ်ႉဝႃႈ ဢၼ်သူၵိၼ်ၶဝ်ႈလမ် ၶဝ်ႈၵမ်ႇ ၶဝ်ႈသီမူင်ႈ ၶဝ်ႈသႅင်ၼႆႉ ပဵၼ်ၶဝ်ႈၵဝ်ၼႆႉ။ ဢၼ်ပေႃႈၶဝ်ဝၢၼ်ႇၼၼ်ႉ မၼ်းပဵၼ်ၶဝ်ႈၶၢဝ် ၸွင်ႇၸႂ်ႈ။ ၸႂ်ႈတႄႉမႂ်း။ ပိူၼ်ႈဝႃႈ ၶဝ်ႈဢၢႆႈလုၵ်ႈၶူၺ် ၶဝ်ႈဢၢႆႈၶၢၼ်ႉၼႆ လုၵ်ႈၶဝ်ႈသႅင်ၼၼ်ႉၼႃႇ။ မၼ်းၵႂႃႇသိုဝ်ႉမႃးႁႂ်ႈၶႂၢႆးၶႃႈၼေႃႈ။ မႃးၸၢတ်ႇလေႃး ပေႃႈၶဝ်ၸၢတ်ႇဢွၵ်ႇဝႃႈ ႁႂ်ႈၼၼ်ႉၼႃႇ ပေႃႈဝၢၼ်ႇယဝ်ႉ မၼ်းမိူဝ်းႁိူၼ်းဢဝ် မၼ်းတၼ်းႁၼ်ၼႃႇ။ လုၵ်ႈၶူၺ်မႃးၸၢတ်ႇထႅင်ႈထီႉလင် ဢဝ်ၶဝ်ႈသႅင်မႃးပွႆႇသႂ်ႇလေႃး။ ၽိူဝ်ႇဢွၵ်ႇႁူင်းမႃးၼႆ သီပဵၼ်သီမူင်ႈဢႃႈ မူတ်းဢႃႈၶႃႈၼႃႇ သီၶႃႈယၢၼ်းယွင်ႇ သီမူင်ႈဢႃႈ။ သူၵိၼ်ၶဝ်ႈတင်းပီၼႆႉၵေႃႈ ပႃးၵေႃႈ ၶဝ်ႈၵေႃႈၶၢင်ႈၵေႃႈၼၼ်ႉ ပေႃးၵဝ်ၵႂႃႇသိုဝ်ႉၶဝ်ႈသႅင်မႃးဝၢၼ်ႇလေႃး ဢၼ်ၸၢၼ်ႈပဵၼ်လမ်လမ်ၼႆႉ ၶဝ်ႈၶႃႈၼၼ်ႉ ပေႃးၶႃႈဢမ်ႇဢၼုၺၢတ်ႈပၼ် ပေႃးၵိၼ် ပေႃးလႆႈလႆႈၵိၼ်ၼႃႇ။ ပေႃးဝႃႈၶႂ်ႈၵိၼ်ၶဝ်ႈၶႃႈၼႆၵေႃႈ ႁႂ်ႈမႅင်ႇၶႃႈၵိၼ်ၶဝ်ႈၶိုၼ်းၼႃႇ။ မီးၶေႃႈလႅၵ်ႈပဵၼ်ႇၵၼ်ၸိူင်ႉၼႆၼႃႇ ပီႈၼွင်ႉၶဝ်။ ဢေႃႈ မၼ်းပဵၼ်ၸိူင်ႉၼႆ။ ၶဝ်ဢၢႆႈလုၵ်ႈၶူၺ်ၼႆႉ ဢၢႆႈလုၵ်ႈၶူၺ်မၼ်းၶၢၼ်ႉၼႃႇ လုၵ်ႈၼေႃႈ။ သၢဝ်ၵူႈပွၵ်ႈတႄႉၵေႃႈ ပိူၼ်ႈၵေႃႈၵႆႉၶႃႈၼေႃႈ၊ ပိူၼ်ႈၵေႃႈၵႆႉ မၼ်းမိူၼ်သၢဝ်မိူဝ်ႈလဵဝ်ၼႆႉ။ သၢဝ်မိူဝ်ႈလဵဝ်ၼႆႉတႄႉၵေႃႈ မၼ်းၶႂ်ႈၸပ်းၶၢၼ်ႉပႅတ်ႈၶႃႈၼေႃႈ၊ လွၼ်ႉမိူဝ်ႈလဵဝ်ၼႆႉ ၶႂ်ႈတိတ်းၶၢၼ်ႉ၊ သွၼ်ၵေႃႈ သင်ႇသွၼ်ယၢပ်ႇၶႃႈၼေႃႈ၊ လွၼ်ႉမိူဝ်ႈလဵဝ်ၼႆႉ သင်ႇသွၼ်ယၢပ်ႇ မိူၼ်လွၼ်ႉမိူဝ်ႈၵူႈပွၵ်ႈၶႃႈၼေႃႈ။ ၼႆၶႃႈ လွင်ႈတၢင်းၵႆႉ မိူဝ်ႈၵႆႈၼႆႉ ႁဝ်းၶႃႈၵေႃႈ လၢတ်ႈပႃးၶၢဝ်ႇၵၢၼ်ဝၢၼ်ႈၵၢၼ်မိူင်းၶႃႈၼေႃႈ၊ မိူင်းရတ်ႉသျႃး မိူင်းယူႇၶရဵၼ်း မိူင်းဢမေႇရိၵၢၼ်ႇ မိူင်းဢီႇရၢၼ်း ၸိူဝ်းၼႆႉၶႃႈၼေႃႈ။ မိူဝ်ႈၵွၼ်ႇၼႆႉ ဢမေႇရိၵၢၼ်ႇၼႆႉ ပဵၼ်ပီႈယႂ်ႇပိူၼ်ႈၶႃႈၼေႃႈ။ ဢဝ်သိုၵ်းၶွင်မၼ်းၼႆႉ ၵႂႃႇပၵ်းဝႆႉၼႂ်းမိူင်းၵူဝ်းရီးယႃးၸၢၼ်းဝႃႈ မိူင်းၵျႃႇပၢၼ်ႇဝႃႈ မိူင်း UAE ဝႃႈ ၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ မိူင်းဢီႈသင် ယိူဝ်းရမၼ်းၶႃႈ ၸိူဝ်းၼႆႉ ႁဵတ်းၵႂႃႇႁဵတ်းမႃးၼႆႉ ဢမေႇရိၵႃႇၼႆႉ လႆႈဢဝ်ငိုၼ်းမၼ်းဢွၵ်ႇထူင်မၼ်းတိၵ်းတိၵ်းၶႃႈၼေႃႈ။ ၵႂႃႇမႃးၸွႆႈထႅမ်ၵူၼ်းပၢႆႈၽေး တၢင်းၼၼ်ႉတၢင်းၼႆႉဝႃႈၼႆ။ ဢမေႇရိၵႃႇၼႆႉ တိတ်းၼီႈၵမ်ႇၽႃႇၼမ်မႃး ၼမ်မႃး ထၼႃးၶၢၼ်းၵမ်ႇၽႃႇ။ ၶႄႇၼႆႉသမ်ႉ တိတ်းၼီႈထၼႃးၶၢၼ်းၵမ်ႇၽႃႇဝႃႈ ယွၼ်ႉပိူဝ်ႈၶႄႇၼႆႉ ၵႂႃႇၸွႆႈထႅမ်ၽႂ်ၶႃႈၼေႃႈ။ ၶႄႇၼႆႉ ဢမ်ႇၸူၵ်းငိုၼ်းၼႂ်းထူင်တူဝ်ၸဝ်ႈၵဝ်ႇ ၸွႆႈပိူၼ်ႈၶႃႈၼေႃႈ။ ဢမေႇရိၵႃႇၼႆႉ ၸူၵ်းငိုၼ်းၼႂ်းထူင်တူဝ်ၵဝ်ႇ ၸွႆႈပိူၼ်ႈ ၸွႆႈၵူၼ်းယၢၵ်ႈၵူၼ်းၽၢၼ် ၵူၼ်းတုၵ်ႉၶိၵျႃႉ ၸွမ်းလႅၼ်လိၼ်ပၢႆႈၽေး ၸိူဝ်းၼႆႉ ပိူၼ်ႈဢဝ်ၶဝ်ႈဢဝ်ၼမ်ႉမႃးၸွႆႈၶႃႈၼေႃႈ။ ၶႄႇၼႆႉ ဢမ်ႇမႃးၸွႆႈၽႂ်ဢႃႈ ၼႃႈ၊ မၼ်းႁၼ်ပုၼ်ႈသုၼ်ႇတူဝ်မၼ်းယၢင်ႇလဵဝ်။ မၼ်းပဵၼ်ၸိူင်ႉၼႆ။ မိူဝ်ႈလဵဝ်ၼႆႉၵေႃႈ တၢင်းဢမေႇရိၵၢၼ်ႇၵေႃႈ ၸႂ်ႉၵျႃႇပၢၼ်ႇၶဝ်ၼႆႉ ႁွမ်ဢဵၼ်ႁႅင်း ႁႅင်းသိုၵ်းၶဝ်ၶိုၼ်းဢဝ်ၶႃႈၼႃႈ။ မိူင်းၽႂ်မိူင်းမၼ်းၼႆႉ ႁႂ်ႈၽိူမ်ႉဢဵၼ်ႁႅင်းတႁၢၼ် ႁႂ်ႈၽိူမ်ႉငူပ်ႉပမၢၼ်း ၵလႃးႁူမ်ႇ မိူင်းၽႂ်မၼ်းၼႆႉ ဝႃႈတႄႉ မိူင်းယူးရူပ်ႉၼႆႉ ႁႂ်ႈၽိူမ်ႉၶိုၼ်ႈ 27% ၼႆဝႃႈၼႃႈ။ 27% ၼႆႉ ပႆႇပဵၼ်ၼႃႈၼေႃႈ မွၵ်ႈ 10%၊ 15% ၼႃႈၼေႃႈ။ ယွၼ်ႉပိူဝ်ႈဝႃႈ ၽေးၶဵၼ်မၼ်းၼမ်မႃး ၼမ်မႃးၶႃႈၼေႃႈ။ မိူင်းယူးရူပ်ႉၶဝ် မိူင်းၵျႃႇပၢၼ်ႇၶဝ် ၵူႈမိူင်းမိူင်းၼႆႉ ႁႂ်ႈၽိူမ်ႉဢဵၼ်ႁႅင်းသိုၵ်း ဢဵၼ်ႁႅင်းငိုၼ်း တႃႇတေမႃးၶယၢႆႇတပ်ႉသိုၵ်း ႁႂ်ႈမၼ်းယႂ်ႇၼႆၶႃႈၼေႃႈ။ ဢမေႇရိၵႃႇၸႂ်ႉၶဝ်ႁဵတ်း ပေႃးတေဢႃးၵူဝ်းဢမေႇရိၵၢၼ်ႇယၢင်ႇလဵဝ်တႄႉၵေႃႈ မၼ်းပဵၼ်ပၢင်ၶႃႈၼေႃႈ။ ၶၼၢတ်ႈဢီႇရၢၼ်းၼႆႉ ဢမေႇရိၵၢၼ်ႇယိုဝ်းယိုဝ်းပၼ်မၼ်းၼႆႉ ဢမေႇရိၵၢၼ်ႇၼႆႉ ဢိတ်ႇသရေးၼႆႉ သွင်မိူင်းမႁႃႇဢမ်းၼၢတ်ႈယႂ်ႇယႂ်ႇၼႆႉ ယိုဝ်းၸွႆႈၵၼ်ၼႆႉ ဢီႇရၢၼ်းၼႆႉ ပႆႇၵွႆၶႃႈၼေႃႈ။ ဢီႇရၢၼ်းၼႆႉ ပႆႇတူၵ်းၵႂႃႇ။ လိုၵ်ႉၼႃႇၶႃႈ ၵေႃႈပေႃးၶႂ်ႈလပ်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တေၽၢၵ်ႇတွၼ်ႈပၼ်ပီႈၼွင်ႉၶဝ် မွၵ်ႈၼႆႉၼိုင်ႈၶႃႈၼေႃႈ။ ဢမေႇရိၵၢၼ်ႇၵေႃႈ ပဵၼ်ပီႈယႂ်ႇပိူၼ်ႈမႃး ၶၢဝ်းတၢင်း 50-70 ပီယဝ်ႉၶႃႈၼေႃႈ။ မၼ်းၵေႃႈဢမ်ႇၶႂ်ႈဝႆဢဝ်ၶႃႈၼႃႈ ၶႃႈတူၺ်းတႄႉ မိူဝ်ႈလဵဝ်ၼႆႉၶႃႈၼေႃႈ။ ဢမေႇရိၵၢၼ်ႇၼႆႉ ဢမ်ႇၶႂ်ႈဝႆဢဝ်ၼႆ။ ၵမ်းၼႆႉ ၶႄႇၼႆႉ တေမႃးႁိမ်တီႈယူႇဢမေႇရိၵၢၼ်ႇၶႃႈၼေႃႈ။ ၶႄႇၼႆႉၵေႃႈ ယင်းပေႃးပေႃးပႄႉပႄႉ မႆႈတိုင်ႇမႆႈမွၵ်ႇသွမ်ႇ ၸဵမ်ၵႅဝ်ႈသႅင်ငိုၼ်းၶမ်း မၼ်းသိုဝ်ႉဢဝ်မူတ်းယဝ်ႉၵေႃႈ ၶိုၼ်းႁဵတ်းဢွၵ်ႇၶၢႆၼႂ်းၵမ်ႇၽႃႇ မၼ်းလႆႈငိုၼ်းၼမ်ၼႃႇၶႃႈၼေႃႈ။ ၶႄႇၼႆႉၵေႃႈ ပၢႆးမၢၵ်ႈမီးမၼ်းၵေႃႈ ၼမ်ၶိုၼ်ႈမႃး ၵျႃႉၶိုၼ်ႈမႃး ထႅၵ်ႉၼူဝ်ႇလူဝ်ႇၵျီႇမၼ်းၵေႃႈ ၵျႃႉၶိုၼ်ႈမႃးၼေႃႈ။ ဢမ်ႇပေႃးဝႃႈၼႆၵေႃႈ တေသႅင်ဢမေႇရိၵၢၼ်ႇယဝ်ႉၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ လိုၵ်ႉၵေႃႈၶႃႈၼေႃႈ ၶႃႈၵေႃႈတေယွၼ်း တီႈႁႂ်ႈၽၵ်ႉၽွၼ်ႇ ပေႃးဝႃႈမီးၶၢဝ်းယၢမ်းၼႆၵေႃႈ ၵွႆႈမႃးထူပ်းတၢင်းပီႈၼွင်ႉၶဝ်ၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉၶဝ် ယႃႇပေလိုမ်း တဵၵ်းလၢႆႉ တဵၵ်းသျႄး လႄႈ တဵၵ်းတိတ်းတၢမ်းမၼ်းသေၵမ်း၊ ယႃႇပေလိုမ်း တဵၵ်းသပ်ႉသၶရၢႆႉသေၵမ်းၶႃႈ။ မႂ်ႇသုင်ၶႃႈ။